ႁေႃးတြႃးၵေႃႈ တေလႆႈႁေႃးသင် ၸိူင်ႉႁိုဝ်ၼင်ႇၼႆၵေႃႈ ဢမ်ႇၸီႇဢမ်ႇၸႅၼ်ႇဝႆႉ ဢမ်ႇၶိုင်ပွင်ဝႆႉၼႂ်းၸႂ်။ တႃႇပၼ်ဢေႃးဝႃႇတ ဢိတ်းဢိတ်းဢွတ်းဢွတ်းလႆႈ ၵႂႃႇႁေႃးၵႃႈလႂ်ၵေႃႈ ၸိူင်ႉၼၼ်ၵူၺ်း။ မၢင်ပွၵ်ႈၵေႃႈ ၸၢင်ႈတေႁေႃးတႄႉႁေႃးဝႃႈၵေႃႈ ပဵၼ်ဢိတ်းဢိတ်းဢွတ်းဢွတ်း၊ မၢင်ပွၵ်ႈၵေႃႈ ၸၢင်ႈတေႁေႃးလဵၼ်ႈလဵၼ်ႈၼႃႇ သမ်ႉဢဝ်ၼမ်ၵႂႃႇ မီးဢသီႇဢသႅၼ်ႇ။ ပေႃႈမႄႈဢွၵ်ႇတၵႃႇယိင်းၸၢႆးၶဝ် ယိၼ်းၶၢဝ်ႇဝႃႈ သြႃႇတေႃႇမိူင်းၼွင်ၼႆ မိူဝ်ႈၸႃႉယိၼ်းၶၢဝ်ႇတႄႉ မိူဝ်ႈပႆႇႁၼ်တူဝ်တႄႉ ဢသၢင်ႇႁၢင်ႈၶိုၵ်ႉၶမ်ဝႆႉ တၢၼ်ႇၵူၼ်းတူၺ်းလွႆ။ ၵူၼ်းတူၺ်းလွႆၵေႃႈ မိူဝ်ႈယူႇၵႆတူၺ်း မၼ်းသွမ်ႇသိုင်ႈႁိုင်၊ ပေႃးယူႇၸမ်တူၺ်းတႄႉ မႆႈၵုၵ်းၵုၵ်းၵၵ်ႉၵၵ်ႉ တမ်ႇပုတ်းတမ်ႇပႅၼ်ၵၼ် ပဵၼ်ငုပ်ႉပဵၼ်ငၢပ်ႇ လွႆၵေႃႈ ဢမ်ႇႁၢင်ႈလီၵၼ်ႁိုဝ်ၼေႃႈ။ မိူဝ်ႈပေႃႈမႄႈဢွၵ်ႇတၵႃႇၶဝ် ပႆႇႁၼ်ႁဝ်း ပေႃးမွင်းႁၼ် သြႃႇတေႃႇမိူင်းၼွင် တေမႃးၼႆႉ ထိုင်လႆႈႁၢင်ႈၵျႃႉဝႆႉ ဢသၢင်ႇႁၢင်ႈလီ ၶိုၵ်ႉၶမ်ၵႃႈႁိုဝ်။ မိူဝ်ႈပႆႇယိၼ်းတြႃးၼႃႇ ထိုင်လႆႈမႃးႁၼ် လႆႈမႃးယိၼ်းတြႃး လႆႈႁၢင်ႈပေႃးၶိုၵ်ႉၶမ်ၵႃႈႁိုဝ် လဵဝ်ၼႆႉ မိူၼ်တၢၼ်ႇၵူၼ်းတူၺ်းလွႆယဝ်ႉၼႆ။ ၵူၺ်းၵႃႈ ၸိူင်ႉၼင်ႇလၢတ်ႈၼႄ ႁေႃးၼႄၼႆႉ ၼႆပၼ်ၼႃႇ သုင်ႇမႃး ဢေႃးဝႃႇတ ၼိူဝ်ပေႃႈမႄႈဢွၵ်ႇတၵႃႇယိင်းၸၢႆးႁဝ်းၶဝ် တင်းမူတ်းတင်းသဵင်ႈၼႆႉ ဢလူဝ်ႇႁဝ်းဢမ်ႇၸႂ်ႈ၊ ဢလူဝ်ႇႁဝ်းဢမ်ႇၸႂ်ႈ မိူင်းၼွင်ဢမ်ႇၸႂ်ႈ၊ ပဵၼ်ဢလူဝ်ႇတေႃႇၽြႃးပဵၼ်ၸဝ်ႈ။ ဢလူဝ်ႇတေႃႇၽြႃးပဵၼ်ၸဝ်ႈၼႆႉတႄႉ မၼ်းတိုၼ်းပဵၼ်ဢၼ်မၢၼ်ႇၵမ်းလဵဝ်။ ဢၼ်မၢၼ်ႇတႄႉၼၼ်ႉ ၸင်ႇဝႃႈတြႃး၊ ပေႃးဢမ်ႇမၢၼ်ႇၼႆ ဢမ်ႇၸႂ်ႈတြႃး။ မိူၼ်ၼင်ႇၵူၼ်းႁဝ်း ယူႇႁူမ်ႈၵိၼ်ၸမ်ၵၼ် တင်းမဵဝ်းတင်းဝဵင်း တင်းၵူႈတီႈၵူႈလႅၼ်ၼၼ်ႉၼႆႉ ပေႃးမၢၼ်ႇတႄႉၵေႃႈပဵၼ်တြႃး၊ ပေႃးဢမ်ႇမၢၼ်ႇၼႆ ဢမ်ႇၸႂ်ႈတြႃး။ ပေႃႈမႄႈဢွၵ်ႇတၵႃႇယိင်းၸၢႆးၶဝ် ယူႇလူၺ်ႈၵၼ်ၼႂ်းမိူင်းၼႆႉၵေႃႈ ဢၼ်မၢၼ်ႇတႄႉၼၼ်ႉ ၸင်ႇဝႃႈတြႃး။ မႂ်းတေဢမ်ႇၸွမ်းတြႃးလူင် မၼ်းၼႆႉ မၼ်းဢမ်ႇၸႂ်ႈတြႃးယဝ်ႉ။ ၼႂ်းၽြႃးပဵၼ်ၸဝ်ႈႁဝ်း ၵုၼဢၼၼ်ႇတ ပိၼ်ႇၸမႃႇရေႇ ၸိၼႃႇတိတိ ၸီႇၼေႃး။ ၽြႃးပဵၼ်ၸဝ်ႈတူဝ်ၼၼ်ႉ ဢွင်ႇပႄႉ တေႇဝပုတ်ႉထမၢၼ်ႇ ၵိလေႇသမၢၼ်ႇ ၶၼ်ႇထႃႇမၢၼ်ႇ မၸ်ႉၸုမၢၼ်ႇ ဢၽိသင်ႇၶရမၢၼ်ႇ မၢၼ်ႇႁႃႈပႃး ၶိုၼ်ႈပဵၼ်ၽြႃးၸိၵ်းၸွမ် ၽီသၢင်ၵူၼ်းသတ်း ပတ်းၵၼ်ၵွမ်းၼွမ်း ႁွမ်းမိုဝ်းဝႆႈသႃ တဵမ်တီႈၽြႃးပဵၼ်ၸဝ်ႈဝႆႈထုၵ်ႇ ၼႃႇထၵူဝ်းၵွႆႇထုၵ်ႇ။ ၽြႃးပဵၼ်ၸဝ်ႈၼႆႉ ၵုင်ႇတေႃႇၵဝ်ႈပိူင် ပျေႉၸုင်ႇတေႃႇမူႇလႄႈ ဢၼ်မၼ်းၸဝ်ႈလၢတ်ႈဝႆႉႁေႃးဝႆႉၼၼ်ႉ မၢၼ်ႇတႄႉ ၸႂ်ႈတႄႉယဝ်ႉ။ တေႃး ၽၵဝႃႇ ဢိတိပိ ဢရႁင်ႇ၊ တေႃး ၽၵဝႃႇ ဢိတိပိ သမ္မႃႇသမ္ပုတ်ႉထေႃး၊ တေႃး ၽၵဝႃႇ ဢိတိပိ ဝိၸ်ႉၸႃႇၸရၼသမ္ပၼ်ႇၼေႃး၊ တေႃး ၽၵဝႃႇ ဢိတိပိ သုၵတေႃး၊ တေႃး ၽၵဝႃႇ ဢိတိပိ လေႃးၵဝိတူႇ၊ တေႃး ၽၵဝႃႇ ဢိတိပိ ဢၼုတ်ႉတရေႃး ပုရိသထမ်ႇမသႃႇရထိ၊ တေႃး ၽၵဝႃႇ ဢိတိပိ တထႃႇတေႇဝမၼုသ်သႃၼင်ႇ၊ တေႃး ၽၵဝႃႇ ဢိတိပိ ပုတ်ႉထေႃး၊ တေႃး ၽၵဝႃႇ ဢိတိပိ ၽၵဝႃႇ။ ၼႆႉလႆႈႁင်းၽႂ်မၼ်း ဢိတိပိသေႃး ဢိတိပိသေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး။ ပေႃးၽၢႆႇမိူင်းၶဝ်ၸဝ်ႈဝႃႈ ၼူဝ်း ႁဝ်းဝႃႈ ၼေႃး ၸႂ်ႈဢၼ်လဵဝ်ၵၼ်ၵူၺ်းၵေႃႈ ၼႆႉဝႃႈတီႈၵုင်ႇတေႃႇမျၢတ်ႈၽြႃးပဵၼ်ၸဝ်ႈယဝ်ႉ။ တေႃး ၽၵဝႃႇ ထူဝ်းမျၢတ်ႈသႂႃႇ ၽယႃးတၶိင်ႇ ၵူဝ်ႇရေႃးမျႃႇၵျီးတီႈ ဢိတိပိ ဢိမိၼႃႇ သၵရၼေႇၼ ဢီးတူဝ်ႈ ၶတ်းသိမ်းသော ကိလေသာတို့မှ ဝေးတော်မူသော ကြောင်းကြောင်းသည် အရဟံ အရဟံ မီးတော်မူ၏။ ဝႃႈၼႆ တီႈၵႅပ်ႈသုတ်းမၼ်း ၽြႃးၼၼ်ႉ ၽြႃးပဵၼ်ၸဝ်ႈႁဝ်းၼႆႉ ဢွင်ႇပႄႉ ၵိလေႇသႃႇ 100,500 ၸိုဝ်ႈမၼ်းၸဝ်ႈ ၸင်ႇဝႃႈ ဢရႁမ်ႇ ၼႆႉၶေႃႈၼိုင်ႈ ပဵၼ်ၵုင်ႇမျၢတ်ႈၽြႃးပဵၼ်ၸဝ်ႈယဝ်ႉ။ တေႃး ၽၵဝႃႇ ထူဝ်းမျၢတ်ႈသႂႃႇ ၽယႃးတၶိင်ႇ ၵူဝ်ႇရေႃးမျႃႇၵျီးတီႈ ၽြႃးပဵၼ်ၸဝ်ႈႁဝ်းၸမ်ႉ ဢိတိပိ ဢိမိၼႃႇ သၵရၼေႇၼ ဢီးတူဝ်ႈ ညီအထံ တရားငါးပါးတို့ကို မဖောက်မပြန် တရားပူညာဖြင့် မိမိအလိုလို ကိုယ်တော်တိုင် သိတော်မူသော ကြောင်းကြောင်းသည် သမ္မာသမ္ဗုဒ္ဓော သမ္မာသမ္ဗုဒ္ဓ မည်တော်မူ၏။ ၽြႃးပဵၼ်ၸဝ်ႈႁဝ်း ဢၼ်ဝႃႈမႃးယဝ်ႉ တြႃးၼေႃႈၼၼ်ႉ တင်းမူတ်းတင်းသဵင်ႈ ၼႂ်းၼႄႇလေႃးၵ ဢၼ်လီဢၼ်ၸႃႉ မိုၼ်ႇယိူင်ႈသႅၼ်ပိူင်ၼၼ်ႉ ၺၢၼ်ႇတေႃႇတႃၶမ်းၸဝ်ႈ ႁၼ်ၸွတ်ႇႁွတ်ႈမူတ်း၊ ႁူႉႁၼ်ဢဝ်ၵႂၢႆး ဢဝ်ၺႃႇထမ်ႇတြႃးႁႃႈပၢႆးလႄႈ ႁူႉႁၼ် ဢမ်ႇၽွၵ်ႈဢမ်ႇပျၢၼ်ႇၼၼ်ႉ ၸႂ်ႈတႄႉ မၢၼ်ႇၵၢၼ်ႇတႄႉ ၸိုဝ်ႈၸႂ်ႈတႄႉၼႆ ၵုင်ႇတေႃႇမျၢတ်ႈၸဝ်ႈပိူင်ၼိုင်ႈ။ တေႃး ၽၵဝႃႇ ထူဝ်းမျၢတ်ႈသႂႃႇ ၽယႃးတၶိင်ႇ ၵူဝ်ႇရေႃးမျႃႇၵျီးတီႈ ဣတိပိ ဣမေၼ သၵ်ႉၵႃႇရၼေၼ ယတေႃး ဝိၸ်ႉၸႃႇ တုမ်ႇပ ဝိၸ်ႉၸႃႇ သိပ်းပႃး သရၼ 15 ပႃး တူၼ်ၼိုင်ႈ ၵျေးၸူးတေႃႇမူတေႃႇ ဢၵျွင်းယဝ်ႉလႄႈ ဝိၸ်ႉၸႃႇ သရၼ သမ္ပၼ်ႇၼေႃး ဝိၸ်ႉၸႃႇ သရၼ သမ္ပၼ်ႇၼ မိတေႃးမူႇ ဢေႃႈ မုၼ်ၶမ်းၽြႃးပဵၼ်ၸဝ်ႈႁဝ်းၸမ်ႉ မီးတင်းဝိၸ်ႉၸႃႇသၢမ်ပႃး ဝိၸ်ႉၸႃႇပႅတ်ႇပႃး သရၼ 15 ပျေႉၸုင်ႇတဵမ်ထူၼ်ႈ ၸိူင်ႉၼင်ႇၽြႃးပဵၼ်ၸဝ်ႈပဵၼ်ၼၼ်ႉ ၽီလႂ်သၢင်လႂ် ၶူင်း 31 ၶူင်းၼႆႉ ၽႂ်ဢမ်ႇတူႉတိူင်းၼိူင်းတၢၼ်ႇလႆႈ၊ ၽႂ်ဢမ်ႇမိူၼ်ၸိူင်ႉၽြႃးပဵၼ်ၸဝ်ႈလႆႈ၊ မီးၽြႃးပဵၼ်ၸဝ်ႈၵူၺ်း။ ၶၼ်တေမႃးတိၵ်း ဢၼႃႇၵတ်ႈ ပိတ်ႉၸုပၼ်ႇၵႃႇလ သၢမ်ပႃး ဝိၸ်ႉၸႃႇ သရၼ သမ္ပၼ်ႇၼေႃး ဝိၸ်ႉၸႃႇ သရၼ သမ္ပၼ်ႇၼ မိတေႃးမူႇ ၸင်ႇဝႃႈ ဝိၸ်ႉၸႃႇ သရၼ သမ္ပၼ်ႇၼ လီယုမ်ႇယမ်တႄႉတႄႉ ၽြႃးပဵၼ်ၸဝ်ႈ မျၢတ်ႈတႄႉ။ တေႃး ၽၵဝႃႇ ထိုမျၢတ်ႈသွႃႇ ၽယႃးသၶိင်ႇ ၵူႈၸဝ်ႈမျၢတ်ႈၸီးတီႈ ဢိတိပိ ဢိမေၼ သၵ်ႉၵႃႇရၼေၼ ယတေႃး ၵွင်းၼေႃး သၵႃး ၵူႈသူႇတေႃးမူႇ တႃႇတေႃး ဢၵျွင်းယဝ်ႉလႄႈ တုၵ်ႉၵတေႃး တုၵ်ႉၵတ မိတေႃးမူႇ ၽြႃးပဵၼ်ၸဝ်ႈႁဝ်း လၢတ်ႈဢၼ်မၢၼ်ႇၵူၺ်းၵူၺ်း၊ ဢၼ်ဢမ်ႇမၢၼ်ႇၼႆႉ ဢမ်ႇလၢတ်ႈႁႂ်ႈပွၵ်ႈ၊ ဢိတ်းဢွၼ်ႇၵေႃႈ မၼ်းၸဝ်ႈဢမ်ႇလၢတ်ႈ၊ ဢၼ်ဢမ်ႇၸိုဝ်ႈၼၼ်ႉ မၼ်းၸဝ်ႈဢမ်ႇလၢတ်ႈႁႂ်ႈပွၵ်ႈ၊ လၢတ်ႈဢၼ်ၸိုဝ်ႈၵူၺ်းၵူၺ်း ဢၼ်မၢၼ်ႇၵူၺ်းၵူၺ်း။ ပေႃးဝႃႈတီႈၵႂၢင်ႈမၼ်း တၢင်းၵႂႃႇလီ တၢင်းမႃးလီၼေႃႈ၊ မႃးတႄႇသၼ်ႇထေႇၵေႃႈ မႃးလီလီဢႃႈ၊ မိူဝ်ႈၵႂႃႇႁႃၽေးပႃႇရမီႇၼႆႉၵေႃႈ ၵႂႃႇလီလီၼၼ်ႉၼႃႇ။ ၵမ်းၼႆႉ ၸၢတ်ႈပဵၼ်ၽြႃးၼႆႉၵေႃႈ ၵျွၵ်ႉၶဝ်ႈၼိပ်ႉပၢၼ်ႇၼႃႇ ၵႂႃႇလီလီၼၼ်ႉၼႃႇ။ ၶဝ်ႈၼႂ်းသုၵတေႃး လွၼ်ႉလွၼ်ႉ၊ သုၵတေႃး ၵုင်ႇတေႃႇမျၢတ်ႈၸဝ်ႈပိူင်ၼိုင်ႈ။ တေႃး ၽၵဝႃႇ ထိုမျၢတ်ႈသွႃႇ ၽယႃးသၶိင်ႇ ၵူႈၸဝ်ႈမျၢတ်ႈၸီးတီႈ ဢိတိပိ ဢိမေၼ သၵ်ႉၵႃႇရၼေၼ ယတေႃး တတ်ႉတ လေႃးၵ တိင်ႇၵရ လေႃးၵ ဢေႃးၵႃႇသ လေႃးၵ ႁုသူဝ်ႇတေႃး လေႃးၵ တူင်ႇထၢတ်ႈ ၽူင်တူင်ႇယၢၼ်ၼႆႉ ဢၵျူဝ်းမသီႇ တိမျၢၼ်ႇတေႃးမူႇတေႃး ၵျွင်းၵျွင်းလႄႈ လေႃးၵဝိတု လေႃးၵဝိတု မိတေႃးမူႇ ၽြႃးပဵၼ်ၸဝ်ႈႁၼ် သတ်ႉတလေႃးၵ သင်ႇၶႃႇရလေႃးၵ ဢေႃးၵႃႇသလေႃးၵ ၼႂ်းလေႃးၵလူင်သၢမ်ၸၼ်ႉၼၼ်ႉ ၵိုင်ႇၵႃႈဢၼုမဵဝ်းမျႃႉ ဢိတ်းဢွၼ်ႇၼိုင်ႈၵူၺ်းၵေႃႈ ဢမ်ႇၵိုတ်းၵႃႈလႂ်။ ၽြႃးပဵၼ်ၸဝ်ႈ ႁၼ်ၸွတ်ႇႁွတ်ႈမူတ်းယဝ်ႉ။ တီႈတႄႉမၼ်း ၸိူဝ်းၵႃႈဝႃႈမႃးၼႆႉ တင်းမူတ်းတင်းသဵင်ႈ ႁဵတ်းသင်လႄႈ ႁၼ်ၸွတ်ႇႁွတ်ႈမူတ်း တၢၼ်ႇၵႃႈၼၼ်ႉ ႁဵတ်းသင်လႄႈမီး တင်းမေႃလၢတ်ႈၵႂၢမ်းၼႆႉ ႁဵတ်းသင်လႄႈ ႁၼ်ဝိၸ်ႉၸႃႇသၢမ်ပႃးၼႆႉ တီႈတႄႉ ပဵၼ်ဢရႁမ်ႇၶေႃႈငဝ်ႈ မိူဝ်ႈၵႆႈသဵင်ႈသဵင်ႈၼေႃႈ။ ၵွပ်ႈပိူဝ်ႈဢွင်ႇပႄႉၵိလေႇသႃႇၼၼ်ႉလႄႈ ၸင်ႇဝႃႈ ႁၼ်ၸွတ်ႇႁွတ်ႈမူတ်းလႆႈ ၺၢၼ်ႇတေႃႇ ၸင်ႇလႆႈပေႃႇမႃး တၢၼ်ႇၵႃႈၼၼ်ႉယဝ်ႉ။ ငဝ်ႈမၼ်းပဵၼ်တီႈဢရႁမ်ႇၵုင်ႇတေႃႇၼၼ်ႉယဝ်ႉ။ လေႃးၵသၢမ်ထၢတ်ႈၼႆႉ ၽြႃးပဵၼ်ၸဝ်ႈ ႁၼ်ၸွတ်ႇႁွတ်ႈမူတ်းယဝ်ႉ။ တေႃး ၽၵဝႃႇ ထိုမျၢတ်ႈသွႃႇ ယႃႇသၶိင်ႇ ၵူႈၸဝ်ႈမျၢတ်ႈၸီးတီႈ ဢိတိပိ ဢိမေၼ သၵ်ႉၵႃႇရၼေၼ ဢိတေႃး မယဉ်ကျေးသေးသော လူယောက်ျား နတ်ယောက်ျား တိရစ္ဆာန်ယောက်ျားတို့ကို ယဉ်ကျေးအောင် ဆုံးမတော်မူတတ်သော အကြောင်းကြောင့်လည်း အနုတ္တရော ပုရိသဓမ္မသာရထိ အနုတ္တရော ပုရိသဓမ္မသာရထိ မိတော်မူ။ ၽြႃးပဵၼ်ၸဝ်ႈႁဝ်း သတ်ႉတဝႃႇ တူဝ်မိူၵ်ႈတူဝ်လိူင်ႇ ၽီႁၢႆႉၽီလိူင်ႇ ၵူၼ်းမိူၵ်ႈၵူၼ်းလိူင်ႇ သၢင်ႁၢႆႉသၢင်လိူင်ႇ တင်းမူတ်းတင်းသဵင်ႈ သတ်းတိရိတ်ႉသၢၼ်ႇ ႁၢႆႉလိူင်ႇတင်းသဵင်ႈ ဢၼ်ပႆႇယဵၼ်ႇငႄႈ ႁဝ်းပေႃးယဵၼ်ႇငႄႈမႃးလႆႈၵေႃႈ ၵႅၼ်ႇၸဝ်ႈၸၢင်ႈမေႃသင်ႇသွၼ်သုင်းမႃႉ။ ၽႂ်ၵူၼ်းလိူင်ႇၼႆၸိုင် ဢိင်ႇၵုလိမႃႇလၶဝ်၊ ၽီလိူင်ႇၸိုင် ဢႃႇရဝၵၶဝ်၊ တိရိတ်ႉသၢၼ်ႇလိူင်ႇၸိုင် ၼၼ်ႇတေႃးပၼၼ်ႇတၼၵႃးၶဝ်၊ သၢင်လိူင်ႇၸိုင် ပၵပျႃႇမႃႇၶဝ် ဢသမီးၵႂႃႇ သတ်းတိရိတ်ႉသၢၼ်ႇလိူင်ႇၸိုင် ၸၢင်ႉၼႃႇရၵိရိၶဝ် ၸႃႉၵႂႃႇ မႃႇၼတ်ႉၶုၼ်သူင်ၸိူဝ်းၼၼ်ႉ ၵႅၼ်ႇၸဝ်ႈ မေႃသင်ႇသွၼ်သုင်းမႃႉႁေလႄႈ ၶွၼ်ႉပွတ်းၵေႃႈဢမ်ႇဢဝ် ၸိူၵ်ႈသဵၼ်ႈၵေႃႈဢမ်ႇဢဝ် ၵွင်ႈၵၢင်ႇႁွၵ်ႇလၢပ်ႇ မၢၵ်ႇမိုဝ်းၸိုၼ်းယၢမ်း လူဝ်ႇသင်ဢိတ်းဢိတ်း။ ၵႅၼ်ႇၸဝ်ႈမေႃလၢတ်ႈၵႂၢမ်းလီ သုၵတေႃး ၶေႃႈမိူဝ်ႈၵႆႈၼၼ်ႉ လွၼ်ႉလွၼ်ႉႁေလႄႈ ဢွင်ႇပႄႉၵႂႃႇယဝ်ႉ။ ၸင်ႇဝႃႈ ဢၼုတ်ႉတရေႃး ပုရိသထမ်ႇမသႃႇရထိ ၵုင်ႇတေႃႇမျၢတ်ႈပိူင်ၼိုင်ႈ။ တေႃး ၽၵဝႃႇ ထိုမျၢတ်ႈသွႃႇ ၽယႃးသၶိင်ႇ ၵူႈၸဝ်ႈမျၢတ်ႈၸီးတီႈ ဢိတိပိ ဢိမေၼ သၵ်ႉၵႃႇရၼေၼ လူၼႃႈတူၺ်း သြႃႇမျၢတ်ႈသေ ၽိတ်ႈတေႃႇမူတေႃႇ ၵျွင်းၵျွင်းလႄႈ တထႃႇ တေႇဝမၼုတ်ႉသႃႇၼင်ႇ တထႃႇ တေႇဝမၼုတ်ႉသႃႇၼင်ႇ မိတေႃးမူႇ။ ပုၵ်ႉၵၼ်ႇဝႃႈ သတ်ႉထႃႇ တေႇဝမၼုတ်ႉသႃႇၼင်ႇၼၼ်ႉ ၽြႃးပဵၼ်ၸဝ်ႈပဵၼ်ၽြႃးမႃးၼႆႉ ဢမ်ႇမီးသြႃႇ ဢလူဝ်ႇလူဝ်ႇၵူဝ်တႅင်ႇတေႃႇမျၢတ်ႈ ႁူႉႁၼ်မႃးၵွႆး။ ႁၼ်မႃးဢၼ်လႂ်ၼႃႇ ႁၼ်မႃးတြႃး 84000 ၺေႇယထမ်ႇ တြႃးႁႃႈပႃး ဢၼ်ဝႃႈ သမ်ႇမႃႇသမ်ႇပုတ်ႉထေႃး မိူဝ်ႈၵႆႈၼၼ်ႉ ႁဵတ်းသင်လႄႈႁၼ် ၵွပ်ႈပိူဝ်ႈၵိလေႇသႃႇ ၵတိဢရႁမ်ႇ မိူဝ်ႈၵႆႈၼၼ်ႉ ၵႅၼ်ႇၸဝ်ႈဢွင်ႇပႄႉမူတ်း ၸင်ႇလႆႈႁၼ်မႃး။ ႁၼ်မႃးတြႃးမဵဝ်းၼႆႉ သြႃႇဢမ်ႇမီး ဢလူဝ်ႇလူဝ်ႇၵူဝ်တႅင်ႇတေႃႇမျၢတ်ႈ ႁူႉႁၼ်မႃးၵွႆး၊ ၺၢၼ်ႇတေႃႇၸဝ်ႈ ႁူႉႁၼ်မႃးၵွႆး၊ ပႃႇရမီႇဢၵျွင်းဝၼ်းလင်ၸဝ်ႈ ၽိတ်ႉထပ်ႈမႃးၼၼ်ႉလႄႈ ထိုင်မႃးလႄႈ ႁူႉႁၼ်မႃးၵွႆးယဝ်ႉ။ တၶျူဝ်ႉသြႃႇၵမ်ႈၽွင်ႈ ႁမ်ႉဝႃႈၸိူင်ႉႁိုဝ်။ ပေႃးၼႆ တီႈတေႇဝိရယသေႉ ဢႃႇရယသေႉ ၶဝ်တီႈမၼ်းၸဝ်ႈၵႂႃႇပိုင်ႈဢိင်ၼၼ်ႉ ၸႂ်ႈသြႃႇမၼ်းၸဝ်ႈႁိုဝ် ဝႃႈၼႆ။ ပေႃးၼႄလေႃးၵဝႃႈ ပေႃးၼႆၸိုင် ပဵၼ်သြႃႇဝႃႈ။ မိူဝ်ႈမၼ်းၸဝ်ႈပိုင်ႈဢိင်တီႈ ဢႃႇရယသေႉၶဝ် ဢုတၵယသေႉၶဝ်ၸိူဝ်းၼၼ်ႉ တေႇဝိရယသေႉၶဝ်ၸိူဝ်းၼၼ်ႉၸိုင် ႁၼ်ၼႂ်းၼႄလေႃးၵၵွႆး၊ ႁၼ်ၼႂ်းၼႄလေႃးၵၵွႆး တႃႇပဵၼ်ၽြႃးဢမ်ႇၸႂ်ႈ။ ဢၼ်ပဵၼ်ၽြႃးမႃးၼၼ်ႉ ၽႂ်ၽႂ်ဢမ်ႇလႆႈသင်ႇသွၼ် တႅၵ်ႈတူၼ်းသူၼ်းသေႃႇ ဢလူဝ်ႇလူဝ်ႇၵူဝ်တႅင်ႇတေႃႇမျၢတ်ႈ ၵျၢင်ႉၵမ်ဢႃးထုၵ်ႉႁင်းတူဝ်ၵဝ်ႇႁေလႄႈ လႆႈပဵၼ်ၽြႃးမႃး။ ပေႃးပဵၼ်ၽြႃးမႃးၼႆၵေႃႈ ႁႃၽီလႂ်သၢင်လႂ် ဢၼ်တေတႃႉၶဵင်ႇ ၶတ်းၶႅင် တေလိူဝ်ၽြႃးပဵၼ်ၸဝ်ႈၼႆႉ တိုၼ်းမီးလႃးလႃး။ ၵွပ်ႈၼၼ်လႄႈ ၽြႃးပဵၼ်ၸဝ်ႈၼႆႉ သတ်ႉထႃႇ တေႇဝ မၼုသ်သႃႇၼမ်ႇ၊ သတ်ႉထႃႇၼႆႉ သြႃႇ၊ တေႇဝ ၽီ၊ မၼုသ်သႃႇၼမ်ႇ ၵူၼ်း၊ ပဵၼ်သြႃႇၽီသၢင်သတ်းၵူၼ်း ဢွၵ်ႇမႃးၼႆယဝ်ႉ။ ၼႂ်းဝႃႈ ၵုင်ႇတေႃႇမျၢတ်ႈၸဝ်ႈပိူင်ၼိုင်ႈ တေႃး ၽၵဝႃႇ ထို မျၢတ်ႈသွႃႇယႃႇ တၶိင်ႇ ၵူဝ်ႇရမျႃးၵျီးတီႇ ဢိတိပိ မေႇၼ သၵ်ႉၵရၼေႇၼ ဢိရု တုၵ်ႉၶတိသ်သႃႇ သမုတယတိသ်သႃႇ ၼိရေႃးထတိသ်သႃႇ မၵ်ႉၵတိသ်သႃႇ ႁုသေႃးဝတေႃး သစ္စာလေးပါး တရားပေါင်းတို့ကို အကြွင်းမရှိ သိမြင်တော်မူသော အကြောင်းကြောင့်လည်း ပုတ်ထော ပုတ်ထ မည်တော်မူ၏။ ဝႃႈ သစ္စာလေးပါး တရားပေါင်းတို့ကို ကိုယ်တော်မြတ်လည်း အသိ ဝေနေယျတို့ကိုလည်း သိစေတော်မူတတ်သော အကြောင်းကြောင့်လည်း ပုတ်ထော ပုတ်ထ မည်တော်မူ၏။ သစ္စာ四ပါး၊ ဒုက္ခ သမုဒယ နိရောဓ မဂ္ဂသစ္စာ၊ သစ္စာ四ပါး ၽႂ်ၽႂ်ဢမ်ႇလႆႈတႅၵ်ႈတူၼ်းသူၼ်းသေႃး ၽႂ်ဢမ်ႇလႆႈသွၼ်ပၼ် ဢလူဝ်ႇလူဝ်ႇ ၺၢၼ်ႇတေႃႇႁၼ်မႃးၵွႆး၊ ၵူဝ်တေႃႇႁၼ်မႃးၵွႆးသေယဝ်ႉ ဢမ်ႇၵႃးၼိူဝ်သတ်ႉတဝႃႇဢမျႃးၶဝ်တင်းလၢႆၵေႃႈ ႁႂ်ႈပေႃးႁၼ်ထိုင်လႆႈၼၼ်ႉ ၵႅၼ်ႇၸဝ်ႈၸၢင်ႈမေႃၼႄပၼ် ၸင်ႇဝႃႈ ပုတ်ႉထေႃး ၵုင်ႇတေႃႇမျၢတ်ႈၸဝ်ႈပိူင်ၼိုင်ႈ။ တေႃး ၽၵဝႃႇ ထိုင်မျၢတ်ႈသွႃႇယႃႇ တၶိင်ႇ ၵူႈရေႃးမျၢတ်ႈၸီႇတီႇ ဢိတိပိ မေႇၼ သၵ်ႉၵရၼေႇၼ ဢိရေႃး ဢိတ်ႉတရိယ ထမ်ႇမယတ သီႇလိ ၵမ်ႇမပယတ တည်းဟူသော ဘုန်းတော်ခြောက်ပါးနှင့် ပြည့်စုံတော်မူသော အကြောင်းကြောင့်လည်း ၽၵဝႃႇ ၽၵဝႃႇ မည်တော်မူ၏။ ၽြႃးပဵၼ်ၸဝ်ႈ မီးတင်း ဢိတ်ႉတရိယ ထမ်ႇမယတ သီႇလိ ၵမ်ႇမပယတ ၽုင်းတေႃႇႁူၵ်းပႃး ၸႃႉၵႂႃႇ ၼိလပိတ လေႃးႁိတ ဢေႃးတႃႇတ မဵၼ်ႇၸတ ပၽႃႇတရ ယွင်ႇတေႃႇႁူၵ်းပႃး ဝၢႆးလွတ်ႈပထၢၼ်းယဝ်ႉ မီးတင်းဢူငဝ်းႁူၵ်းပိူင် လိူင်လႅင်ၶၢဝ်ၶဵဝ် မူဝ်းၸူး ထူဝ်းတမ် လမ်းလူၺ်း တူၺ်းပေႃးၽိူမ်တႃ ဝႃႇဝႃႇဝႅင်းဝႅင်း ၽုတ်းပေႃႇပဵၼ်မႃး။ ဢၼ်ၼႆႉၵေႃႈ ၵုင်ႇတေႃႇမျၢတ်ႈၸဝ်ႈပိူင်ၼိုင်ႈ။ ၸိူဝ်းၵႃႈဝႃႈမႃးၼႆႉ ၸင်ႇဝႃႈ ၽြႃးပဵၼ်ၸဝ်ႈၼႆႉ ၵုင်ႇၵဝ်ႈပႃးၼႆႉ ပျေႉၸုင်ႇတေႃႇမူႇမႃးသေယဝ်ႉ ပွင်ႇပေႃႇတေႃႇမူႇမႃး ၼႂ်းလေႃးၵလူင်ၼႆႉ ပဵၼ်ဢၼ်လႆႈယၢပ်ႇ ႁဵတ်းယၢပ်ႇ ပဵၼ်ယၢပ်ႇလူင် ၵမ်ႇၽီႇၵမ်ႇၽႅင်း တႄႉတႄႉဝႃႈဝႃႈ တမ်ႇၼိယႃႇမ်ၸႂ် ႁႂ်ႈပေႃးမီးမႃး ၵုင်ႇၵဝ်ႈပိူင်ၸိူဝ်းၼႆႉ ၵႅၼ်ႇၸဝ်ႈၽေးပႃႇရမီႇမႃး ၸဵမ်မိူဝ်ႈ ၸဵတ်းသင်ႇၶေႇ ၵဝ်ႈသင်ႇၶေႇ သီႇသင်ႇၶေႇ ပၢႆသႅၼ်ၵမ်ႇၽႃႇ ၵႃႇလပၢတ်ႈလူင်ၼႆႉ ၸင်ႇလႆႈပဵၼ်ၽြႃး ပွင်ႇပေႃႇတေႃႇမူႇမႃး ၸၢတ်ႈမႃးပဵၼ် သိတ်ႉထတ်ႉထၵုမႃႇရမင်းသႃး လုၵ်ႈၸၢႆးၶုၼ်ႁေႃၶမ်း သုတ်ႉထေႃးတၼႃႇ ပဵၼ်ၽြႃးပွင်ႇမႃး ၼႂ်းလေႃးၵၼႆႉ ၸင်ႇမႃးႁူႉႁၼ်တြႃး 84,000 သေလႄႈ ယူႇမႃး 45 ဝႃႇ ဢသၢၵ်ႈတေႃႇၸဝ်ႈ 80။ မိူဝ်ႈၵႅၼ်ႇၸဝ်ႈဢွၵ်ႇတေႃးထၢၵ်ႈၼၼ်ႉ ဢသၢၵ်ႈၸဝ်ႈလႆႈ 29 ပီ လီဢၢမ်းတႄႉၼေႃႈ လီဢၢမ်းတႄႉၼေႃႈ။ ၽြႃးပဵၼ်ၸဝ်ႈႁဝ်းၼႆႉ ယူႇၼႂ်းရမ်ႇမသုၽ သုရမ်ႇမ ပျၢတ်ႈသၢတ်ႈ ႁၢင်ႈႁေႃသၢမ်သွင်ႇၼႆႉ ရမ်ႇမၼႆႉ ၼႂ်းၵျၢမ်းၵၢၼ်ႇၼႆႉဝႃႈ မီးႁႃႈၸၼ်ႉ၊ သုၽၼႆႉ မီးၸဵတ်းၸၼ်ႉ၊ သုရမ်ႇမၼႆႉ မီးပဵၼ်ၵဝ်ႈၸၼ်ႉ။ ပေႃးထွမ်ႇၼႂ်းၵျၢမ်းၵၢၼ်ႇ ၸိၼထပၵႃႇသၼီႇ ၼႄဝႆႉၼၼ်ႉဝႃႈ ၸိူင်ႉၼင်ႇၶဝ်ပေႃးယူႇပဵၼ် 40,000 ဝႃႈၼေႃႈ၊ တဵမ်ပိုၵ်းဝႆႉၼႂ်းမၼ်း ၵႂၢင်ႈဝႃႈၵႂၢင်ႈ ၵွပ်ႈပိူဝ်ႈၸၼ်ႉမၼ်းၵေႃႈ ၼမ်ၼႃႇၸိူင်ႉၼၼ်လႄႈ ပေႃးယူႇယူႇတႄႉယဝ်ႉ။ ပႃႇရမီႇၼွင်ႉ ပေႃးမၼ်းသေႃႇသူၼ်းထိုင်မႃးယဝ်ႉဝႃႈၼႆ ၵေႃႈဝႃႈလႆႈႁၼ်ဢဝ် ၵူၼ်းထဝ်ႈၵူၼ်းပဵၼ်ၵူၼ်းတၢႆ ယႃႇသေႇယႃႇႁၢၼ် ၽႂ်တမ်းမႃးႁၼ် တႃမၼ်းၸဝ်ႈၵွႆးႁၼ်ၼၼ်ႉ တင်းယထႃးမူးၵေႃႉလဵဝ်ဝႆႉႁၼ်ၼၼ်ႉ ယိၼ်းမိူဝ်ႈမၢင်သၢင်ၸၢၼ်ႈ ၼႂ်းၼႄႇလေႃးၵသေယဝ်ႉ ယိင်ႈၼၢႆႇၼႃႇ ဢၼ်ၶိုၼ်ႈၶဝ်ဝႃႈၼၼ်ႉ ယိင်ႈၼၢႆႇၼႃႇ ၼၢႆႇသူင်သၢၼ်ဝႃႈ ယိင်ႈမိူဝ်ႈၸၢၼ်ႈလေႃးၵၼႆႉၼႃႇ တူၺ်းလူး ရမသုၽသုရမပျၢတ်ႈသတူင်ႇၼၼ်ႉ ၶၢမ်ႇၸုၼ်ႉပႅတ်ႈ ဝၢၼ်ႈပႅတ်ႈမိူင်း ၸုၼ်ႉလုၵ်ႈၸုၼ်ႉမေး ၸုၼ်ႉပႅတ်ႈ ၸီးၸိမ်ႇၶျၢမ်းသႃႇႁေ ပၢႆႈဢွၵ်ႇတေႃးထၵိမသၢတ်ႈတေႃႇၸဝ်ႈ 29 ၸွင်ႇၵေႃႉယႂ်ႇၵႃႈႁိုဝ်ၵေႃႈဢမ်ႇၸႂ်ႈ၊ ၸွင်ႇၵေႃႉယႂ်ႇၵႃႈႁိုဝ်ၵေႃႈဢမ်ႇၸႂ်ႈ။ ၽွင်းတိုၵ်ႉလီမူၼ်ႈ ဢသၢၵ်ႈ 29 ဝႆႉ 30 လမ်းပႆႇတဵမ်လႆႈ။ ပေႃးမိူဝ်းၼိုင်ႈၶိင်ႇလူၺ်ႈတီႈၽြႃးပဵၼ်ၸဝ်ႈ ၸဝ်ႈပႃႇရမီႇလူင်ၼၼ်ႉ ပေႃးၼႆ ႁဝ်းပုထုၸၼ်ႇၼႆႉ ၵႂႃႇၵၼ်လႆႈၵႃႈႁိုဝ် ဢၼ်ဝႃႈ ဝူၼ်ႉတူၺ်းဢဝ်ၸႂ်ၽႂ်ၸႂ်မၼ်းၼေႃႈ။ တေဝႃႈမီးလွင်ႈၶွင်ႉတၢင်းၶမ်ႁိုဝ်ၼႆ မီးလုၵ်ႈၸၢႆးဢွၼ်ႇႁေ ယႃႇႁုလႃႇၵေႃႈ ၵိူတ်ႇဝၼ်းၼၼ်ႉယဝ်ႉ။ တူၺ်း ႁၢင်ႈႁေႃၼႆႉၵေႃႈ ၵျႃႉၵႃႈႁိုဝ်ၼိုင်ႈ ၽြႃးပဵၼ်ၸဝ်ႈၶၢမ်ႇဢွၵ်ႇတေႃးထၵႂႃႇ ႁီဢၢမ်းပႃႇရမီႇပိူၼ်ႈတႄႉ ဢၢမ်းပႃႇရမီႇတေႃႇၽြႃးပဵၼ်ၸဝ်ႈတႄႉ ႁဝ်းလႆႈၵႂႃႇၼွၼ်းၵျွင်းၶိုၼ်း ၵွႆးၵေႃႈ ၼင်ၼဵဝ်ၼၵ်းၼၵ်း တၢၼ်ႇမႅဝ်း တၢၼ်ႇၸၼ်ႁၢင်မႅဝ်းၶဝ်ႈထူင်ၼေႃႈ။ ၸၼ်ႁၢင်မႅဝ်းၶဝ်ႈထူင် ၸၼ်ႁၢင်ၶဝ်ႈထူင် ၵၢၼ်းဢွၵ်ႇဢဝ် မဵဝ်းမႅဝ်းၼႆတႄႉ ပေႃးၸၼ်တွင်ႉလူင်း ဢၢႆႈၼိင်ႇလင်ၶိုၼ်ႈဢႃႈ၊ ပေႃးၸၼ်ၶိုၼ်ႈတၢင်းလိုၵ်ႉ ႁႂ်ႈၼႅမ်လူင်း မၼ်းတိုၼ်းယူႇဢလူဝ်ႇ ၸၼ်ၵႂႃႇတၢင်းၼႃႈ တိုတ်ႉၶိုၼ်ႈတၢင်းလင်။ ၸႂ်သတႃႇဝႃႇသူၵဝ်ႁဝ်းႁႃးၼႆႉ တၢၼ်ႇၸၼ်ႁၢင်မႅဝ်းၶဝ်ႈထူင်ဢဝ် တေၵႂႃႇႁႃ ၵျူဝ်းၸႃးဢႃးထုၵ်ႈ ဝိပသ်သၼႃႇၵမ်ႇမထၢၼ်း တြႃးတႃႇ 9 ဝၼ်းၼႆၵေႃႈ မၼ်းၼဵဝ်ၼႃႇၼႃႇ မၼ်းဢွၵ်ႇယၢပ်ႇၼႃႇၼႃႇ ႁိူၼ်းသုင်ႇၶႃႈႁဝ်း ႁိူၼ်းႁဝ်းယူႇၵႆမုင်ႈတူၺ်း ပေႃးႁၼ်သွင်ၵၢၵ်ႇမၼ်းၵေႃႈ ဢမ်ႇၶႂ်ႈၽၢတ်ႇ။ ၵျွင်းႁဝ်းယူႇၵႆမုင်ႈတူၺ်း ႁၼ်သွင်ၵၢၵ်ႇမၼ်းၵေႃႈ ဢမ်ႇၶႂ်ႈၽၢတ်ႇ။ ပေႃးၵႂႃႇတႅၵ်ႈဢဝ်တီႈၽြႃးပဵၼ်ၸဝ်ႈ ပဵၼ်လီဢၢမ်းႁဵတ်းလူင်ႁဵတ်းလၢင်တႄႉတႄႉယဝ်ႉၼေႃႈ။ ပႃႇရမီႇတေႃႇသေႃႇသူၼ်းၼႆႉ တၢၼ်ႇၼၼ်ႉယဝ်ႉ။ သၢၵ်ႈတေႃႇ 35 ပေႃးၼႆၸိုင် ပဵၼ်ၽြႃးယဝ်ႉ။ ပေႃးပဵၼ်ၽြႃးယဝ်ႉ သမ်ႉယူႇၵႂႃႇထႅင်ႈ 45 ပေႃးမႃးပွင်းၵၼ် ပေႃးၼႆၸိုင် တင်း 35 လႄႈ 45 ပေႃးမႃးပွင်းၵၼ်ၼႆ ဢသၢၵ်ႈတေႃႇၸဝ်ႈ 80 ၼႆႉ ၶဝ်ႈၼိပ်ႉပၢၼ်ႇၵႂႃႇ။ မိူဝ်ႈၵႅၼ်ႇၸဝ်ႈပႆႇၶဝ်ႈၼိပ်ႉပၢၼ်ႇၼၼ်ႉ မႃးၵျေးၸူးလူတူၺ်းႁၼ် ဢေႃႈ ဢသၢၵ်ႈၵဝ်ၽြႃးၵေႃႈ လီဢဝ်ၼိပ်ႉပၢၼ်ႇယဝ်ႉ။ ဢၶိင်ႇသၢင်ႈဢၶၢင်ႉ မၼ်းလႆႈၵႃႈၼႆႉၵေႃႈယဝ်ႉ။ ပေႃးဢသၢၵ်ႈတၢင်းၵူၼ်း ဢၢၼ်ႇ 10000 ၵေႃႈ တေလႆႈယွမ်းၵူၼ်း 20000၊ ပေႃးဢသၢၵ်ႈတၢင်းၵူၼ်း ဢၢၼ်ႇ 1000 တေလႆႈယွမ်းၵူၼ်း 2000၊ ပေႃးဢသၢၵ်ႈတၢင်းၵူၼ်း ဢၢၼ်ႇ 100 တေလႆႈယွမ်းၵူၼ်း 200၊ ပေႃးဢသၢၵ်ႈတၢင်းၵူၼ်း ဢၢၼ်ႇ 100 ၼႆ တေလႆႈယွမ်းၵူၼ်း 100 ၼႆႉ မီး 10 10 တေလႆႈယွမ်းၵူၼ်း 20။ ထုင်းၸၢမ်ႇၽြႃးပဵၼ်ၸိူင်ႉၼႆယဝ်ႉၼႆ ၵႅၼ်ႇၸဝ်ႈၸင်ႇယွမ်းဢသၢၵ်ႈတၢင်းၵူၼ်းသေ 20 ႁေ ယူႇ 80 ၵွႆး။ မိူဝ်ႈၼၼ်ႉ ဢသၢၵ်ႈတၢင်းၵူၼ်းႁဝ်း ယူႇ 100 ပီယူႇယဝ်ႉ။ ၵႅၼ်ႇၸဝ်ႈၶဝ်ႈၼိပ်ႉပၢၼ်ႇၵႂႃႇၼၼ်ႉၼႃႇ၊ မိူဝ်ႈၵႅၼ်ႇၸဝ်ႈပႆႇၶဝ်ႈၼိပ်ႉပၢၼ်ႇၼၼ်ႉ ႁၼ်ယဝ်ႉ တေလႆႈၶဝ်ႈၼိပ်ႉပၢၼ်ႇႁွႆးၼႆ တတ်ႉတဝႃႇဢၼ်တိုၵ်ႉ ပႃႇရမီႇတိုၵ်ႉမီးယူႇၼၼ်ႉၵေႃႈ တဵမ်မူတ်းၼႂ်းလေႃးၵၼႆႉယဝ်ႉ။ လူဝ်ႇထႅင်ႈဢိတ်းဢိတ်းၵွႆးဢႃႈ။ ၸိူဝ်းၼၼ်ႉၵေႃႈ မီးၼမ်တႄႉတႄႉ။ ပႃႇရမီႇဢၼ်တိုၵ်ႉႁႃမူႇမႃး ၶိုၼ်ႈမႃးထႅင်ႈတိၵ်းတိၵ်း ပေႃးလီလႆႈ သမ်ႉပေႃးလီလႆႈမၵ်ႉလႆႈၽူဝ်ႇ လီလႆႈၸိူဝ်ႉမၵ်ႉၸိူဝ်ႉၽူဝ်ႇ လီလႆႈယဝ်ႉ ဢၼ်ဝႃႈၼၼ်ႉ ၺၢၼ်ႇတေႃႇတႃၶမ်းၽြႃးပဵၼ်ၸဝ်ႈ ဢၼ်ဝိၵ်ႉၸႃႇသၢမ်ပႃး မိူဝ်ႈၵႆႈမုင်ႈႁၼ်မူတ်းယဝ်ႉ။ ဝႃႈၵေႃႈလႆႈ တေပေႃးၶိုၼ်ႈလွႆႁေ ၵႃႈမိူင်းထႆးၵေႃႈ မိူင်းတႆးၵေႃႈ ၼၼ်ႉၵႂႃႇၼေႃႈ။ ၸိူင်ႉၼၼ် ဢၼ်ၼိုင်ႈ ပဵၼ်သမ်ႉ ယူႇၵႆမိူင်းၵူၼ်း ၵေႃႈတႃႇတူဢီႈသင် တႃႇၼႅင်ႈ ပဵၼ်ၶႆႇလူင်ၼိုင်ႈၵေႃႈ ၶၼ်ၼႃႇ ၵူၼ်းလွႆၶဝ် ပဵၼ်ၵူၼ်းၵေႃႈ ပႆႇၸႂ်ႈၼႃႇၵွၼ်ႇ လွင်ႈၵူၼ်းလႄႈ ၵေႃႈ ဢၵျိင်ႇ ပုထုၸဵၼ်ႇ ပုၵ်ႉၵူဝ်ႇ တေႃႇတီႈ ပီႈၸီႇ လေႃးၵီႇ သီႇၸိင်ႇ ၵီႇတူၺ်း ၵူဝ်ႇတႃႇ လေႃးၵီႇ သီႇၸိင်ႇ လူင်ၼၼ်ႉၼႆႉ ၵဝေႇတရေႇ ၵဝေႇတႃႇၼိ ဢပၢၼ်ႇတၵီႇ သျႃႇမိဝေႇၼေႇ ၸရေႇ ၵုဝီႇ ၶၢမ်ႇယၢပ်ႇၶၢမ်ႇၼႆႉၼႆႉ ႁႃပေႃးတၼ်းၼႃႇ။ ဢၼ်ပဵၼ်ၵူၼ်းႁိူၼ်း ႁႃလဵင်ႉလုၵ်ႈလဵင်ႉမေး လဵင်ႉႁိူၼ်းလဵင်ႉယေး ၸိူဝ်းၼၼ်ႉတႄႉ ဝႆႉတထႃႇၼႃႉ ႁႂ်ႈလူးၵွၼ်ႇတႃႉ။ ၵွပ်ႈပိူဝ်ႈ ဝူတ်ႈၽႂ်ဝူတ်ႈမၼ်းၼေႃႈ၊ ဝူတ်ႈၽႂ်ဝူတ်ႈမၼ်း။ ၸိူဝ်းဢၼ်ႁဝ်းမုၼ်ၸဝ်ႈဝႃႈ မိူဝ်ႈၵႆႈၼၼ်ႉ ၸင်ႇသမ်ႉမႃးပဵၼ်လုၵ်ႈၽြႃးပဵၼ်ၸဝ်ႈၼႆလႄႈ ၸိူဝ်းၼၼ်ႉ ႁဝ်းၵေႃႈလႆႈႁၼ် တေႃႇပေႃႈၶဝ်ယူႇတၢင်းသၢႆတၢင်း တၢင်းၼႆႉလႄႈ ၶႅၼ်းႁၢႆတီႈဝႃႈ ပေႃးမီးဝႃႈ မိူင်းတူၼ်မိူင်းသၢတ်ႇ ၸိူဝ်းၼႆႉတႄႉ လႆႈႁၼ် ၸိူဝ်းၼၼ်ႉၵေႃႈပဵၼ် ၵူၼ်းႁိူၼ်းၼႆႉၵေႃႈ တူဝ်ၸိူင်ႉၼၼ်ၼင်ႇၵဝ်ႇယဝ်ႉ။ လူမ်းတီႈဢုၵ်ႉၸႃႇလူင်ၼၼ်ႉ ပေႃးၶၢမ်ႇလိပ်းၶၢမ်ႇတၢႆႁေလႄႈၵႂႃႇ လႆႈၶၢမ်ႇၸႃႉၵႃႈႁိုဝ်ၵေႃႈ ပဵၼ်ၸုပၢၼ်ႇၶေႃးၼႆႉၵေႃႈယဝ်ႉ မၼ်းပႃးၵႂႃႇဝၼ်းလိုၼ်းမိူဝ်းၼႃႈ မၼ်းပႃးၵႂႃႇဝၼ်းလိုၼ်းမိူဝ်းၼႃႈ မၼ်းၸႂ်ႈဢၼုၵႃႇမိၵဢုၵ်ႉၸႃႇ မၼ်းပဵၼ် ဢုၵ်ႉၸႃႇၸိူဝ်းၼၼ်ႉ ၸီးၸိမ်ႇဢုၵ်ႉၸႃႇ ၸဵင်ႇၵမ်ႇမဢုၵ်ႉၸႃႇ ၸဵင်ႇၵမ်ႇမဢုၵ်ႉၸႃႇၼႆႉ တူဝ်မီးၸႂ် မီးၸႂ်တင်းမူတ်းတင်းသဵင်ႈ မၼ်းၸႂ်ႈၶူဝ်းၶွင်ႁဝ်းတႄႉ မၼ်းၸႂ်ႈၶူဝ်းၶွင်ႁဝ်းတႄႉ တၢႆၵေႃႈႁဝ်းဢမ်ႇပႃးၵႂႃႇ။ ဢဵင်ႇၵမ်ႇမဢုၵ်ႉၸႃႇ သလႄႈ ၸရေးၶဝ်မေႃႁေႃးလိၵ်ႈၼႆလူးၵွၼ်ႇၼႃႇ မေႃႁေႃးၼႃႇ သဵင်ၶႅမ်ႉၼႃႇႁေ ၸရေးၵေႃႉၼၼ်ႉၵေႃႉၼႆႉ ၼႆလႄႈၵွၼ်ႇၼႄႇ။ မုၼ်ၸဝ်ႈပႃးၼႆႉ မေႃႁေႃးတြႃးၼႃႇ ၼႆလႄႈၵွၼ်ႇၼႄႇ။ ၸၢင်ႈၶမ်းၶဝ် မေႃၵႃႈမေႃဝႅၼ်ၶဝ် မေႃလိုၼ်းမေႃလၢႆးၶဝ် ႁိုဝ်မေႃဢဝ်ဢတၢတ်ႈၵႃႈ ၼႂ်းတီႈတူဝ်လႄႈ ၶၼႃႇဢႅင်ႇၵႃႇ ၸိူဝ်းၼၼ်ႉ မေႃတႅမ်ႈၸၢတ်ႈတႅမ်ႈသင်ႁိုဝ်ၼႆ ပေႃးတႃမၼ်းႁၼ်မႃးယဝ်ႉ ဢမ်ႇႁဵတ်းလႆႈယဝ်ႉယဝ်ႉ။ ၸိူဝ်းၼႆႉႁွင်ႉဝႃႈ ဢဵင်ႇၵမ်ႇမဢုၵ်ႉၸႃႇဝႃႈ။ တူဝ်မီးၸႂ် တူဝ်ဢမ်ႇမီးၸႂ်ၼၼ်ႉ ႁွင်ႉဢဵင်ႇၵမ်ႇမဢုၵ်ႉၸႃႇ။ ၼိထႃႇၼဢုၵ်ႉၸႃႇ ဢူးယဵၼ်ႇပၢၼ်းဝႃႇ တိုၵ်ႉႁႆႈလွၵ်းၼႃး သူၼ်ႁဝ်း ဢႃႇၸႃႇမီးၵႂႃႇ ၵူႈသၢမ်ၵူႈပိူင် ဢၼ်ၽုၵ်ႇဢၼ်သွမ်ႈ တင်းမူတ်းတင်းသဵင်ႈ ၼၼ်ႉၵေႃႈပဵၼ် ၼိထႃႇၼဢုၵ်ႉၸႃႇ။ ဢမ်ႇၸႂ်ႈ မၼ်းပဵၼ် ဢမ်ႇၸႂ်ႈဢၼုၵႃႇမိၵဢုၵ်ႉၸႃႇ မၼ်းပဵၼ်ၼိထႃႇၼဢုၵ်ႉၸႃႇၵူၺ်း။ သင်ထုၵ်ႇလူႉပႅတ်ႈႁဝ်း တၢႆပႅတ်ႈႁဝ်းသဵင်ႈ ၶိင်ႇမဵဝ်းမၢၵ်ႇ မဵဝ်းသမ်ႉမၢၵ်ႇလႄႈသင် ဢမ်ႇၼၼ် ႁဝ်းသမ်ႉတၢႆပႅတ်ႈမၼ်းသေ ပႅတ်ႈဝႆႉႁေၵႂႃႇယဝ်ႉ။ ဢမ်ႇၸႂ်ႈၶွင်ႁဝ်းတႄႉ။ မေႃလိုၼ်းမေႃလၢႆး မေႃၸၢင်ႈလိၵ်ႈၸၢင်ႈၶမ်း ဢၸႃႇမီးၵႂႃႇၼႆႉ မေႃၸရေးႁေႃးလိၵ်ႈ ဝႃႈထဝ်ႈမႃးၸိူင်ႉႁဝ်း မုၼ်ၸဝ်ႈသဵင်ၼၼ်ႉ လိၼ်ၵၢင်ႈၸိူင်ႉတူဝ်လဵဝ် ၵူႈပွၵ်ႈၼႆႉ လႆႈသဵင်လီဝႆႉ တူဝ်လဵဝ် တူဝ်တႄႉ ပွင်ႇသဵင်ၵူၼ်းဝႆႉ ၼႆၵေႃႈ ဢမ်ႇၸႂ်ႈၶွင်ႁဝ်းတႄႉ။ မေႃႁဵတ်းၵႂၢမ်းၵေႃႈ ပေႃးထဝ်ႈမႃး ၵေႃႈဢမ်ႇၶႂ်ႈထွမ်ႇမၼ်းယဝ်ႉ။ ၼႆႉ ၼႆႉႁွင်ႉဝႃႈ ဢဵင်ႇၵမ်ႇမဢုၵ်ႉၸႃႇ ဢမ်ႇၸႂ်ႈၶွင်ႁဝ်းတႄႉ။ ၵွပ်ႈပိူဝ်ႈဢမ်ႇႁူႉၸၵ်းၵၼ်ၼႆလႄႈ ၸင်ႇႁွင်ႉ ဢၼ်ႇတပႃႇလပုထုၸၼ်ႇ၊ ဢၼ်ႇတပႃႇလပုထုၸၼ်ႇ ပုထုၸၼ်ႇမိူၵ်ႈလူင်ယဝ်ႉ။ ႁဵတ်းသင်မၼ်းဢမ်ႇႁၼ်ၼႆ ဢေႇတတႃႇမတုင်ႇတႃႇၼၼႆႉ သီႇတေႃႇ ၽူဝ်ၽႆႇတႃႇၼေႃႇ တယႃႇသေႇ တယႃႇမၢင်ႇတူဝ်ၵေႃႈ ရုပ်ႈပရမတ်ႉ ၼၢမ်ႇပရမတ်ႉ မီးယူႇၼႂ်းတူဝ်ၼႂ်းသင်ႁဝ်းၼႆႉ မီးယူႇၼႂ်းၶၼ်ႇထႃႇ ဢထၵလႃႇ ရုပ်ႈလူင်ၼႆႉဝႃႈ ႁဝ်းဢမ်ႇႁူႉၸၵ်း ဢမ်ႇႁၼ်ထိုင်ၼၼ်ႉ ပေႃးၼႆၸိုင် ၵွပ်ႈသင်မၼ်းဢမ်ႇႁၼ်ထိုင်လႃႇ ၼၸႃႇၼၼ်ႇတိ မတိမၺၼ်ႇၼၼ်ႇၵေႃႈ ႁဵတ်းသင်မၼ်းဢမ်ႇႁၼ် ဢၵ်ႉၵႃႇ ဢိတ်ႉၸတံ ဢၼ်မီးယူႇၼႂ်းတူဝ်မၼ်းၼႃႇ ဢၵဝေတၼ်ႇတေႃး မၸ်ႉၸၼ်ႇ မၸ်ႉၸႃႇ မၸ်ႉၸႃႇတတေႃးၸဝ်ႈ ယွၼ်ႉပိူဝ်ႈမၼ်းမေႃႁႃဝႃႈ ပေႃးမေႃႁႃၼႆႉ ဢမ်ႇႁၼ် ပေႃးမေႃႁႃၼႆႉ မိူၼ်ၵူၼ်းမေႃႁႃႁူယဝ်ႉ။ ႁူႁဝ်းၼႆႉ ယၢၼ်တႃမီးယူႇသီႇၼိဝ်ႉၵူၺ်း။ ပေႃးႁဝ်းမေႃႁႃမၼ်းၼႆႉ ဢဝ်တႃမၼ်းလိၵ်ႈႁေ ပၼ်ႇတူၺ်း ပၼ်ႇတူၺ်း ပၼ်ႇပၼ်ႇ ပေႃးလူႉဝႃႈ မၼ်းဢမ်ႇႁၼ်ယဝ်ႉ ႁူႁဝ်းၼႆႉ။ ပေႃးမေႃႁႃၼႆႉ ယုၵ်ႉမိုဝ်းဢဝ်ၶိုၼ်ႈမႃး မၼ်းငိုမ်းသႂ်ႇၼႆႉ ယၢၼ်တႃမီးသီႇၼိဝ်ႉ မၼ်းယၢပ်ႇသင်ၼေႃႈ။ ႁႃႉ ယုၵ်ႉမိုဝ်းဢဝ်ၶိုၼ်ႈမႃး ငိုမ်းသႂ်ႇႁူၼႆႉ ၵေႃႈၼႆ ယၢၼ်တႃမီးသီႇၼိဝ်ႉ ပေႃးမေႃႁႃတႄႉ ငၢႆႈဝႆႉ။ ပေႃးမေႃႁႃၼႆႉ ႁႃတင်းဝၼ်းၵေႃႈ ဢမ်ႇႁၼ်ယဝ်ႉ။ မိူၼ်ၵၼ်ၼႃႇ။ တြႃးၽြႃးပဵၼ်ၸဝ်ႈၼႆႉ မီးၼႂ်းတူဝ်ၸႂ်သူၵဝ်ႁဝ်း တြႃးသြႃႇၵူႈမႃးတူၺ်း ၵႃႈၼႆႉ သေႃးၶႃႈတြႃး ၶိုၼ်းမႃးၼႂ်းတူဝ်ၸဝ်ႈၵဝ်ႇဢႃႈ။ ၼၼ်ႉၼႃႇ ၶိုၼ်းမႃးၼႂ်းတူဝ်ၸဝ်ႈၵဝ်ႇၼႆႉၵူၺ်း တြႃးၽြႃးပဵၼ်ၸဝ်ႈ ဢၼ်ဝႆႉပၼ်ပိဋၵၢတ်ႈသၢမ်ၵွင်ၼၼ်ႉ ၼၼ်ႉၼႃႇ ပဵၼ်ၵိူင်ႈတြႃးဝႆႉ ပဵၼ်ရုပ်ႈ ပဵၼ်ပိင်ႇၺႃႇတြႃးဝႆႉ။ ဢၼ်ၽြႃးၼႆႉ ၶႂ်ႈႁၼ်ၼႆႉ ပဵၼ်သၽႃႇဝတြႃး ၸင်ႇဝႃႈ တြႃးဢရၸႃႇၼိၺ်ႉၸ ပုတ်ႉထႁေႃးတိတႃႇ တြႃးသင်ႇသပရမၸႃႇၵပိင်ႇၺႃႇပႃႇ လိၵ်ႈၼၼ်ႉ ပဵၼ်ပိင်ႇၺႃႇ၊ တြႃးတႄႉတႄႉၼၼ်ႉ ပဵၼ်ပရမတ်ႉ မီးၼႂ်းတူဝ်သူၵဝ်ႁဝ်းႁႃႉ။ ဢၼ်ႁဝ်းမူႇၸဝ်ႈႁေႃးတေႃႈလဵဝ်ၼႆႉ ၶႂ်ႈႁႂ်ႈႁၼ်ပရမတ်ႉထတြႃးယဝ်ႉ။ ပရမတ်ႉထတြႃးၼႆႉ ႁဝ်းမူႇၸဝ်ႈၼႆႉၵေႃႈ ထဝ်ႈမႃးတႃႇၼႃႉယဝ်ႉ၊ ထဝ်ႈပေႃးလႆႈတၢႆ။ ၵူၺ်းၼႃႇ မိူဝ်ႈၼႆႉဝၼ်းၼႆႉတႄႉ ပီ 1343 ၶု လိူၼ် 12 လွင်ႈ 7 ၶမ်ႈ ၵိၵ်ႉၸႃႉၼႃႈၵၢၼ်ပျႃႉတြႃး တီႈၵဵင်းတုင်ယဝ်ႉလႄႈ ပေႃႈမႄႈဢွၵ်ႇတၵႃႇၶဝ် တီႈမိူင်းသႃႇထုၵ်ႇ လႆႈယိၼ်းတြႃးၼႆႉ ၸပ်းတင်းႁိူၼ်းမိၼ်မႃးလႄႈ မႃးလူင်းၵၼ်ၼႆယဝ်ႉ လႄႈမႃးႁေႃးပၼ်တြႃး ၼႂ်းဝၼ်းမိူဝ်ႈၼႆႉၼႆယဝ်ႉ။ သမ်ႉပေႃးထဝ်ႈၼႃႇယဝ်ႉ ဢသၢၵ်ႈပေႃး 70 တဵမ်တဵမ်တီႈၼႆႈယဝ်ႉလႄႈ ၸွင်ႇၺႃႇတၢင်းဢသၢၵ်ႈႁဝ်းၵႂႃႇ သမ်ႉပေႃးတေတၢႆယဝ်ႉ ႁၼ်မႃးတြႃးၽြႃးပဵၼ်ၸဝ်ႈၼႆႉ ပႆႇႁိုင်သင် ပဵၼ်မုၼ်ၸဝ်ႈပႅတ်ႈလၢႆမႃး ၽၢႆႇတၢင်းလင်ပုၼ်ႉ မုၼ်ၸဝ်ႈပႅတ်ႈလၢႆမႃးၼမ်ၸႃႉ။ မိူဝ်ႈၵူႈပွၵ်ႈၼႆႉ တႅမ်ႈလိၵ်ႈႁဵတ်းၵပျႃႇလင်ႇၵႃႇ ၸွႆႈၸႃႉ ၶၢမ်ႇတႃႇမၼ်း ဢမ်ႇႁၼ်တေႃႇတေႃႈလဵဝ်ယဝ်ႉ ပဵၼ်ၵူၼ်ႈပဵၼ်ထုင်ႇပဵၼ်သင်မႃးၼၼ်ႉၼေႃႈ။ ၵူၺ်းၼႃႇ ဢၼ်မေႃၸိူဝ်းၼၼ်ႉၵေႃႈ တေႃႈလဵဝ်ၼႆႉတႄႉ ဢမ်ႇႁဵတ်းသုမ်းလႆႈယဝ်ႉၼႆႉ ဢဵၼ်ၵမ်ႇမဢုၵ်ႉၸႃႇၵေႃႈ ၸိူင်ႉၼၼ်ယဝ်ႉ ဢမ်ႇပဵၼ်လႆႈမႃးယဝ်ႉ။ မႃးႁေႃးတြႃးၼႆႉၵေႃႈ သဵင်ၼၼ်ႉ ယိင်းၵၢင်ႈထိုင်ဝႃႈ ၼႆလႄႈ သၽႃႇဝတြႃးၼၼ်ႉၼႆႉ မၼ်းမီးတီႈၼႂ်းတူဝ်ၸႂ်သူၵဝ်ႁဝ်းႁႃး ၵူႈၵေႃႉၶိင်းၵူၼ်းၼႆႉ လူဝ်ႇမေႃႁႃယဝ်ႉ လူဝ်ႇမေႃႁႃ။ ပေႃးဢမ်ႇႁႃၼႆၵေႃႈ ဢမ်ႇႁၼ်၊ ပေႃးဢမ်ႇမေႃႁႃၼႆ ဢမ်ႇႁၼ် မိူၼ်ၵူၼ်းဢမ်ႇမေႃႁႃႁူ ၸိူင်ႉဝႃႈၼႆ။ ပေႃးမေႃႁႃၼႆ ဢမ်ႇယၢပ်ႇသင်။ ၵွပ်ႈၼၼ်လႄႈ ၵွပ်ႈပေႃးဢမ်ႇမေႃႁႃ ၵၢပ်ႈပႃႈလင်ပူၼ်ႉမႃးၼႆႉ ၼႂ်းႁူဝ်ၸႂ်ႁဝ်းၼႆႉ လပ်းသိင်ႇယူႇၽိုတ်ႉၽိုတ်ႉၼႃႇ။ ဢယွင်ႇသႃႇသၼႃႇ ၽြႃးပဵၼ်ၸဝ်ႈ ဢမ်ႇလႅင်းထွင်ႇမၼ်းၼႃႇ တိုၵ်ႉဝႃႈ ဢၼ်ႇတပႃႇလ ပုထုၸၼ်ႇယူႇယဝ်ႉ ၸင်ႇဝႃႈ မူင်ႈလၢင် အတွင်း ကံတၼ်ႇၼႆႉ ရှိသော အဘိုးထိုက်တန်သော တရားစဲႈ တရားမှန်တို့ကို မူင်ႈလၢင် အတွင်း ကံတၼ်ႇ အသိဉာဏ် မဆိုင် အမှောင် ကြီးမိုက် ကြားကုန်လျက် ဝတ္တမိ ကိလေသာဝ ကမ္မဝ ဝိပါကဝ ဟုစွာသော ဝ သုံးပါး၌ သုက္ခရေ သုခန္တီ ဘုံသံသရာထဲနဲ့ တဝဲလဲႇလဲႇ နေရကြကုန်လျက်သော တည်း ၸင်ႇဝႃႈၼႆ။ ၵွပ်ႈပေႃးဢမ်ႇမေႃႁႃလႄႈ တြႃးၼႆႉ မႃးလႅင်းထွင်ႇဢႃႈၼေႃႈ မၢၵ်ႇႁူဝ်ၸႂ်ႁဝ်းၼႆႉ ယႃႇ ယထႃႇၽူႇတ ႁူၵ်းတၼ်းမၢၼ်ႇၸႂ်ၼၼ်ႉ မၼ်းမႃးၽႅဝ်ဢႃႈၼေႃႈ မၢၵ်ႇႁူဝ်ၸႂ်ႁဝ်းၼႆႉလႄႈ ၸဝ်ႈႁဝ်းပဵၼ် ဢၼ်ႇတပႃႇလ ပုထုၸၼ်ႇ ပုထုၸၼ်ႇ မိူၵ်ႈလူင်ႁေလႄႈ လူဝ်ႇလႃးလႄႈ ဢုၸ်ႉၸႃႇလေႃးၵီႇၼၼ်ႉ ၵူၺ်းၵူၺ်း လႄႈ ပေႃးၶၢမ်ႇလိပ်းၶၢမ်ႇတၢႆ ႁဵတ်းၶိုၼ်ႈလွႆလူင်းလွႆ ၶၢမ်ႇပူၼ်ႉဝၢၼ်ႈပူၼ်ႉမိူင်း ၵႂႃႇႁႃၵႃႉႁႃၶၢႆ ထၢင်ႇပေႃးဢမ်ႇယူႇဢမ်ႇသဝ်း ၵၢင်ဝၼ်းၵၢင်ၶိုၼ်း ၼႆၼၼ်ႉၼႃႇ။ ၵုမ်ႇၼၼ်ႉၵူၺ်း ႁဝ်းဢမ်ႇမေႃႁႃတြႃး။ ၼိုင်ႈဝၼ်းဝၼ်းၼိုင်ႈၼႆႉ ႁဝ်းဢမ်ႇမေႃႁႃတြႃး။ ဢၼ်ႁဝ်းႁႃမႃး ဢုၸ်ႉၸႃႇလေႃးၵီႇၼႆႉ မၼ်းပဵၼ်ၶွင်ႁဝ်းတႄႉတႄႉ။ ပေႃးႁၼ်မႃး ယုၵ်ႉပရမတ်ႉၼၢမ်ႇ ပရမတ်ႉယုၵ်ႉ ထၢတ်ႈၼၢမ်ႇထၢတ်ႈၼႆႉ ပေႃးၼႆၸိုင် ဢၼ်ၼႆႉၵွၼ်ႇ ၸင်ႇဝႃႈ ဢၼုၵႃႇမိၵ ဢုၸ်ႉၸႃႇႁဝ်းၸဝ်ႈၵဝ်ႇလႄႈ တေလႆႈပႃးၵႂႃႇ တေပူၼ်ႉၼႂ်း ၵိလေႇသဝ ၵမ်ႇမဝ ဝိပႃႇၵဝ ၼၼ်ႉ တေလွတ်ႈယဝ်ႉ တေၼႂ်းလွတ်ႈဝူတ်ႈ လွတ်ႈၼႂ်းဝူတ်ႈသၢမ်ပႃးယဝ်ႉၼေႃႈ။ ဝူတ်ႈသၢမ်ပႃးလူင်ၼႆႉ ၼႂ်းလေႃးၵၼႃႇ မၼ်းမီးတႃႇၶၢမ်ႇ တႃႇၸၢမ်ႇ တႃႇလွတ်ႈ။ တႃႇၶၢမ်ႇ ဢၼ်ဝႃႈၼၼ်ႉ ၵူၼ်းဢၼ်လႄႈ ပႃႇၼႃႇတိပႃႇတ ဢတိၼ်ႇၼႃႇ ၵႃႇမေႇသု မုတ်ႉသႃႇသုရႃႇၼၼ်ႉ မၼ်းလႆႈပႃႇၶၢမ်ႇ ဢဝ်ၸိူင်ႉႁဝ်းႁၼ် တႂ်ႈႁူတႂ်ႈတႃႁဝ်းလႄႈ သတ်းတိရိတ်ႉသၢၼ်ႇ မူမႃ ဝူဝ်းၵႂၢႆး လႄႈ ထိုဝ်ၼိူဝ်ႉထိုဝ်လိူတ်ႈ ၶဝ်ၶၢႆယူႇ ၵူႈၵၢတ်ႇၵူႈဝူင်ႈၵူႈဝၼ်းၼၼ်ႉယဝ်ႉ။ ဝူတ်ႈၶဝ်ဢၼ်ၼၼ်ႉ ဝူတ်ႈၶဝ်ဢၼ်ၼႆႉ ၶဝ်ၼင်ႇၵၼ် သမ်ႉသိုပ်ႇဝူတ်ႈၵၼ်ၼႃႇ သမ်ႉသိုပ်ႇဝူတ်ႈၵၼ် ၶိုၼ်းမီးၸၢင်ႈငႅၼ်းသႄးၵၼ်။ ၶဝ်ၼၼ်ႉ ၵဝ်ၸၢမ်ႇတီႈမႂ်း မႂ်းၸၢမ်ႇတီႈၵဝ် ၵဝ်တႅၼ်းမႂ်း မႂ်းတႅၼ်းၵဝ် ၵဝ်တႅၼ်းမႂ်း မႂ်းတႅၼ်းၵဝ် တေပဵၼ်ၼင်ႇတိၵ်းတိၵ်း ၵေႃႈပဵၼ်ဢၵျွင်းဢၵျူဝ်းၼၼ်ႉယဝ်ႉ။ ၵျွင်းၵျူဝ်းၼႃႇပႃး မႃႇတိၺႃႇ မႃႇတႃႇလူႇမႆႈတႃႇ ၵျွင်းၵျူဝ်းၼႃႇပႃး တိမႃႇၺႃႇ မႃႇတႃႇလူႇလိင်ႇမႃႇ။ ပေႃးႁူႉၸၵ်းဢၵျွင်းဢၵျူဝ်းၼႆ ပဵၼ်ၵူၼ်းလၵ်းလႅမ်လိင်ႇမႃႇယဝ်ႉ။ ပေႃးၵူၼ်းပႆႇႁူႉၸၵ်းဢၵျွင်းဢၵျူဝ်းပေႃးၼႆ တိုၵ်ႉပဵၼ်ၵူၼ်းမိူၵ်ႈယူႇ။ ဢၵျွင်းၵျူဝ်းၼႃႇပႃး မႃႇတိၺႃႇ မႃႇတႃႇလူႇမႆႈတႃႇ ၼႆႉသြႃႇမၢၼ်ႈၶဝ်ၸၢတ်ႈဝႆႉ ၼႂ်းၵျၢမ်းၵၢၼ်ၸိူဝ်းၼၼ်ႉ ၼႄဝႆႉၸိူင်ႉၼၼ်။ ၼၼ်ႉပဵၼ်တႃႇၶၢမ်ႇဢႃႈ ၸင်ႇဝႃႈလႆႈၵႂႃႇၶၢမ်ႇၸိူင်ႉၼၼ်ယဝ်ႉ။ တႃႇၸၢမ်ႇ ၸိူင်ႉၵူႈမိုဝ်ႉၵူႈဝၼ်း ဝၼ်းၵႆၵေႃႈ တင်းဝၼ်းပဵၼ်ပွႆး တင်းဝၼ်းပဵၼ်မိူဝ်ႈဝႃးမႃးၼေႃႈ။ လူႇတၢၼ်းၶဝ်ႈၼမ်ႉသွမ်းပၢၼ်း ၼုင်ႈသုင်းလွင်ႈသွင်ႇ ဢသုင်းဢသွင်ႇ တႃႇၼ တႃႇတပဝတ်ႉထု ၵမ်သိၼ်သွၵ်ႈတႄႇၼွၼ်းၵျွင်း ၵမ်သိၼ်သွၵ်ႈတႄႇၼွၼ်းၵျွင်း ဢၸႃႉမီးၵႂႃႇ တႃႇၼ တႃႇတပဝတ်ႉထု ၸိူဝ်းၼၼ်ႉ ၼၼ်ႉ သမထ ၸိူဝ်းၼၼ်ႉ တႃႇၸၢမ်ႇယဝ်ႉ။ ဢၼ်ၸၢမ်ႇတီႈၼႂ်းမိူင်းသၢင် ပဵၼ်ဢၵျူဝ်းသမထသဵင်ႈသဵင်ႈၼႆၼေႃႈ။ မိူဝ်ႈၸၢမ်ႇတီႈမိူင်းသၢင် ဢၵျူဝ်းသမထသဵင်ႈသဵင်ႈ ၼႂ်းၵႃႇမႃႇဝၸရ ၵႃႇမသုၵတိ ၶုၼ်ႁဵတ်းၸဵတ်းၽုင် ဢၼ်လႆႈၸၢမ်ႇယူႇ ၵူၼ်းၶျၢမ်းသႃႇ ၽီၶျၢမ်းသႃႇ တင်းမူတ်းတင်းသဵင်ႈၼၼ်ႉၼႆႉ ပဵၼ်ဢၵျူဝ်းတႃႇၼ တၢင်းလီၸိူဝ်းၼၼ်ႉ မိူဝ်းသူင်ႇႁွတ်ႈၸွတ်ႇထိုင်ပၼ်ယဝ်ႉဢႃႈ။ တႃႇလွတ်ႈဢၼ်ဝႃႈပဵၼ်ဝိပသ်သၼႃႇၵမ်ႇမထၢၼ်းတြႃး ၼေႃႈ တႃႇၼ သီႇလ သမထ မယ ဢႃးၵူဝ်းယႃႇ မၢၼ်ႈၶဝ်ဝႃႈ ပေႃးတူၺ်းၼင်ႇၼၼ်တႄႉ တႃႇလီဢမ်ႇလီႁဵတ်းလႄႈ ပေႃးဢမ်ႇၶႂ်ႈၶျၢမ်းလီလီ တႃႇၼ သီႇလ သမထၼၼ်ႉ မယ ဢႃးၵူဝ်းယႃႇ ဢမ်ႇပဵၼ်တီႈဢႃးၵူဝ်း ပိုင်ႈဢိင်တႄႉတႄႉဝႃႈဝႃႈၼႆ ဝႃႈၼႆယဝ်ႉ။ ၶႅၼ်းသင်လႄႈ မယ ဢႃးၵူဝ်းယႃႇ မၼ်းဢမ်ႇၸႂ်ႈတႃႇလွတ်ႈ မၼ်းပဵၼ်တႃႇၸၢမ်ႇဝႆႉ။ ယႃႇမႃႇၵီႇတဝုင်ႇဝုင်ႇ လႄႈသႃႇၸိင်ႇတသုၵ်ႉသုၵ်ႉ ဝႃႈတၢၼ်ႇမၢၼ်ႈဝႃႈၼႃႇ။ မိူဝ်ႈၼႆႉပဵၼ်သၢင်ဢႁူႉသၢင်ဝၢင်း မိူဝ်ႈၽုၵ်ႈ ၶႂ်ႈပဵၼ်မူၵိၼ်ႁမ်ႉ ၼႃႈဢၢင်ႇႁၢင်ႈၵေႃႈ ပဵၼ်ၼႃႈဢၢင်ႇႁၢင်ႈ ၸုတ်ႉၸုတ်ႉၵေႃႈပဵၼ်လႆႈ မိူၼ်မိူဝ်ႈပိင်ႇတႆးႁဝ်းဝႃႈၸိူင်ႉၼၼ်မႃးၼၼ်ႉယဝ်ႉ။ ၸင်ႇဝႃႈ ဢၼ်လႆႈၶၢမ်ႇတႃႇ ၸၢမ်ႇတႃႇ တႃႇၼ သီႇလ သမထၼႆႉ ပဵၼ်တႃႇလႆႈၸၢမ်ႇယဝ်ႉ။ တႃႇလွတ်ႈဢၼ်ၼၼ်ႉၼႃႇ လွတ်ႈသင်လႄႈၼႆ လွတ်ႈပႅတ်ႈတၢင်းတႄႇသၼ်ႇၶေႇ တၢင်းပဵၼ် တၢင်းထဝ်ႈ တၢင်းတၢႆ ႁၢႆမူတ်းသုတ်းသဵင်ႈ ၼႂ်းၸဵင်ႇၼိပ်ႉပၢၼ်ႇၼၼ်ႉဝႃႈ။ လွတ်ႈၼႂ်းၼႄႇလေႃးၵ တင်းမူတ်းတင်းသဵင်ႈ ဢၼ်ဝႃႈ တတ်ႉတလေႃးၵၼႆႉ သတ်ႉတဝႃႇတင်းလၢႆ တတ်ႉတလေႃးၵ သင်ႇၶႃႇရလေႃးၵ ရုပ်ႈၼၢမ်ႇတြႃး ပဵၼ်လူႉတင်းလၢႆ၊ ဢေႃးၵႃႇသလေႃးၵ ပဵၼ်တီႈယူႇသတ်ႉတဝႃႇၼႆႉ 31 ၶူင်း လွတ်ႈပဵၼ်ၼႂ်းၼႄႇၼႆႉ သဵင်ႈသဵင်ႈ ဢၼ်ဝႃႈ တႃႇလွတ်ႈ ဢၼ်ဝႃႈ ပဵၼ်ဝိပသ်သၼႃႇၵမ်ႇမထၢၼ်းတြႃး မႁႃႇသတိပထၢၼ်ႇတြႃးၼႆႉၼႃႇ ဢဝ်ၼၼ်ႉႁဵတ်းၽႃႇဝၼႃႇ ႁႂ်ႈလႆႈၵျူဝ်းၸႃးဝႆႉၸိုင် တေလႆႈလွတ်ႈယဝ်ႉ ဝႃႈတေလႆႈလွတ်ႈ။ ၸၢင်ႈဝိပသ်သၼႃႇၵမ်ႇမထၢၼ်းတြႃးၼၼ်ႉ ပေႃးၼႆ ဢယွင်ႇငဝ်းသႃႇသၼႃႇၼႆႉ လႅင်းၽွင်ႇထိုင်မႃး တီႈၼႂ်းတူဝ်ၼႂ်းၸႂ်ႁဝ်း လႅင်းၽွင်ႇထိုင်မႃးၵမ်းလဵဝ်ယဝ်ႉ။ ပိူဝ်ႈၼႆလႄႈ ၽြႃးပဵၼ်ၸဝ်ႈ တႅၵ်ႈတူၼ်းသူၼ်းသေႃးဝႆႉ ႁေႃးတေႃႇမူႇဝႆႉ ႁႂ်ႈၶဝ်ႈၼိပ်ႉပၢၼ်ႇၵႂႃႇ။ ယတ်ႉတမႃႇ ပၼတယ ဝေႇရၼႃႇ ၸိတ်ႉတထမ်ႇမေႇရု ယတ်ႉတမႃႇ ပၼၵဝေႇၼ တတ ၵိၼ်ႇၸိ ထမ်ႇမမၼမတိတ်ႉတဝႃႇ ၽႃႇဝၼႃႇ ၼႃႇမ ၼတ်ႉထိ ၵႃႇယဝေႇရၼႃႇ ၸိတ်ႉတထမ်ႇမေႇတု ၵႃႇယႃႇၼုပသ်သၼႃႇ သတိပထၢၼ်ႇ ဝေႇတၼႃႇၼုပသ်သၼႃႇ သတိပထၢၼ်ႇ ၸိတ်ႉတႃႇၼုပသ်သၼႃႇ သတိပထၢၼ်ႇ ထမ်ႇမႃႇၼုပသ်သၼႃႇ သတိပထၢၼ်ႇ ဢေႃႈ သတိပထၢၼ်ႇ တြႃး တူဝ်ၵႅဝ်ႈ ၵိၼ်ႇၸိ ထမ်ႇမင်ႇ တၸုင်ႇတၵုတေႃႇ သတိပထၢၼ်ႇတြႃးၵေႃႈ ဢၼမတိတ်ႉတဝႃႇ ၼလူင်းမတိုၼ်းတီႈသီႇတေႃႇ ၽႃႇဝၼႃႇ ၼႃႇမ ၽႃႇဝၼႃႇ မိတိ ၼတ်ႉထိမသိ ဢိတိ တရမ ထူးၸွင်ႇ ၵိၼ်ႇၸိ ထမ်ႇမင်ႇ တၸုင်ႇတၵုတေႃႇ သတိပထၢၼ်ႇတြႃးၵေႃႈ မၼတိၵႃႇတပင်ႇ ၼလူင်းၸိူဝ်းၼၼ်ႉဢေႃႈ။ ပၼ်ႇၵေႃႈ ႁေႃးၸိူင်ႉၼႆ ပေႃးပဵၼ်တႄႉဝႃႈ ၸိူင်ႉႁိုဝ် ၵႃႇယႃႇၼုပသ်သၼႃႇ သတိပထၢၼ်ႇ မိူၼ်ၸိူင်ႉယေႃးၵီႇၶဝ် ၵျၢင်ႉၵမ်ဢႃးထုၵ်ႇ တူၺ်းတီႈၼိူဝ်ရုပ်ႈတြႃး ၶဝ်ဝႃႈ ၽၢႆႇသင်ၸႃႇၼႆ လူးၵွၼ်ႇၼႃႇ။ ဢဝ်သမ်ႇမႃႇသတိၼႆႉ တမ်းတီႈၵိၼ်ၼႆႉ ယၢင်ႈယဝ်ႉ ယၢင်ႈယဝ်ႉ ၼႆႉ ယၢင်ႈယဝ်ႉၼႆႉ ဢၵျွင်းဢၵျူဝ်းၵေႃႈ ယဝ်ႉၸုၵ်းမၼ်းမူတ်းဢႃႈ။ တၼ်ႇၼိုင်ႈ တၸိုင်ႈပႃႇ တိုတ်ႉသဵၼ်ႈၼိုင်ႈၼိုင်ႈၵႂႃႇ တင်းယိုဝ်းမႃး ၶႂ်ႈၶႂၢႆးဢီႈသင် ၶႂၢႆးလႄႈ ၶႂ်ႈၶႂၢႆးမႃး တၢင်ႇပႄႇပႃးၵေႃႈ ၶႂၢႆးလႄႈ ယဝ်ႉတီႈႁဝ်း တီႈဢႃႇယုၼိုင်ႈ ဢၼ်ၼိုင်ႈ ဢၼ်ၼၼ်ႉယဝ်ႉ ၶႂ်ႈၶႂၢႆးသိတ်ႉထိၸဵတ်းပႃးၵေႃႈ ယဝ်ႉၵၼ်ၼၼ်ႉယဝ်ႉ။ ၶႂ်ႈၶႂၢႆး ပေႃးထိပတိယ 37 ပႃးၼၼ်ႉၵေႃႈ ယဝ်ႉပႃးတီႈဢႃႇယုၼိုင်ႈၵမ်းၼိုင်ႈၵမ်း တီႈဢၼ်ဢမၢတ်ႈသတိတြႃး တီႈၵႃႇယႃႇၼုပသ်သၼႃႇ သတိပထၢၼ်ႇၼၼ်ႉယဝ်ႉ။ ဢၼ်ၼၼ်ႉပဵၼ် ဝေႇတၼႃႇယၢင်ႈ လူးၵႂႃႇ ဝေႇတၼႃႇၼုပသ်သၼႃႇ သတိပထၢၼ်ႇ ဢၼ်တူၺ်းတီႈၼိူဝ်ဝေႇတၼႃႇၼၼ်ႉလႄႈသင် ၸိတ်ႉတႃႇၼုပသ်သၼႃႇ သတိပထၢၼ်ႇ ဢၼ်တွင်းၸွမ်းတီႈႁဝ်း တီႈၸႂ်ၼၼ်ႉလႄႈ ၸႂ်ၽူင်ႉၽႄႈလႄႈ လၢဝ်းမၼ်းၵေႃႈလႄႈသင် ဢၼ်ၼၼ်ႉ တွင်းၸွမ်းတီႈဢႃႇယုင်ႇ ၸႂ်လမ် သႂ်ႇၵမ်ႇ တေႃးသ ၽုတ်းပေႃႇမႃးၵေႃႈလႄႈ ပဵၼ်ၼွင်ႇတႃႉ ၶီၼႅင်မႆႈၸႂ် ၶိုၼ်ႈမႃးတူၺ်းၼိုင်ႈၵေႃႈလႄႈသင်ၼႆ ပေႃးမႆႈၸႂ်ၵေႃႈ မႆႈၸႂ်ယဝ်ႉ။ ၶႂ်ႈႁႂ်ႈ ၶႂ်ႈႁႂ်ႈ ၶႂ်ႈၶူဝ် ၶႂ်ႈၶူဝ် ပေႃးၶူဝ် ၶူဝ်ယဝ်ႉ ၶူဝ်ယဝ်ႉ မၼ်းၸၢင်ႈၶူဝ် မၼ်းၸၢင်ႈႁႆႈမႃးၼႆ ၶွင်ၽြႃးပဵၼ်ၸဝ်ႈ ႁေႃးဝႆႉလင် သေႃးၵပရိတေႇဝ ဝႃႈၼႆဝႆႉလႄႈ မၼ်းတေပဵၼ်မႃးၼႆၼႃႇ။ ၸိူဝ်းယၢမ်ႈဢႃးထုၵ်ႇတႄႉ တေမီးယူႇၽွင်ႈ လူၵ်ႈၵူၼ်းၼမ်ဝႆႉလူင် ၶဝ်မႃးတႄႉ ပေႃႈမႄႈၵေႃႈ ၵႃႈၶဝ် ၸိူဝ်းယၢမ်ႈဢႃးထုၵ်ႇတႄႉ လူၵ်ႈမၼ်းႁႆႈၵေႃႈ ၶႅၼ်းမီးယူႇဢေႃႈ။ မၼ်းၸၢင်ႈမီး ၽြႃးပဵၼ်ၸဝ်ႈႁေႃးဝႆႉ ပရိတေႇဝ ထမ်ႇမတေႃးၼႆႉ ၼႂ်းတေႃးလူးသႄႇ ဝိပသ်သၼႃႇ 40 ၼၼ်ႉၼေႃႈ။ ဝိပသ်သၼႃႇ 40 ၼၼ်ႉ သမထ 40 ဝိပသ်သၼႃႇ 40 ပဵၼ်တေႃး 40 ၼၼ်ႉယဝ်ႉ။ ၵွပ်ႈသင်လႃႇၼၼ်ႉၼႆ မၼ်းႁႆႈၼၼ်ႉ သင်ဝႃႈမၼ်းၶူဝ်လႃႇ ဝႃႈၼႆ ၵွပ်ႈပိူဝ်ႈဝႃႈ တြႃးၼၼ်ႉၵေႃႈ တုမ်ႉတိူဝ်ႉလိူဝ်ႉသႂ်ႇၵႃႈတီႈ ၼႂ်းႁူဝ်ၸႂ်မၼ်းၼၼ်ႉယဝ်ႉ။ ဢမႃႇသတိတြႃး ဢၼ်တူၺ်းၼိူဝ်ၵႃႇယဝေႇတၼႃႇ ၸိတ်ႉတထမ်ႇမၼႆႉ ပေႃးတူၺ်းဢၼ်ၼႆႉလူးၵွၼ်ႇဝႃႈ ၽႃႇဝၼႃႇ ၼႃႇမ ၽႃႇဝၼႃႇ မိတိ ဢၼ်ဝႃႈ ၽႃႇဝၼႃႇ ၽႃႇဝၼႃႇ ဝႃႈၼႆသမ်ႉ ပေႃးဝႃႈ ဢမ်ႇတူၺ်းသတိပထၢၼ်ႇတြႃးသီႇပႃးၼၼ်ႉ ၼတ်ႉထိမသိ တင်းပႆႇမီးပႆႇၸႂ်ႈၽႃႇဝၼႃႇလူးၵွၼ်ႇ။ ႁႃႉ ပေႃးပႆႇတူၺ်းၼိူဝ်ၵႃႇယဝေႇတၼႃႇ ၸိတ်ႉတထမ်ႇမၼၼ်ႉ ပႆႇၸႂ်ႈၽႃႇဝၼႃႇၼႃႇ။ ဢိတိတၼႃႇ ထူဝ်ႇၸဝ်ႈ ၵွပ်ႈပိူဝ်ႈၼၼ်ၼၼ်ႉလႄႈ ၵိၼ်ႇၸိ ထမ်ႇမင်ႇ တၸုင်ႇ တၶု တေႃႇ သတိပထၢၼ်ႇတြႃးၵေႃႈ သတိပထၢၼ်ႇတြႃး သေသမ်ႇသေပိူင်ၼိုင်ႈၼၼ်ႉ မၼႃႇတိၵႃႇတပင်ႇ ၼလူင်းတူဝ်ၼၢတ်ႈဢီႇ လီသႂ်ႇၸႂ်သႂ်ႇၶေႃးယဝ်ႉ။ ႁဵတ်းလီသႂ်ႇၸႂ်သႂ်ႇၶေႃးလႃႇ ပေႃးၼႆၸိုင် ဢေႃႈ တီႈမိူင်းသၢတ်ႇႁဝ်းၼႆႉတႄႉ ၵွပ်ႈပိူဝ်ႈတိုၵ်ႉတႃႇၵမ်ႇမထၢၼ်း ပႆႇမီးၼႆလႄႈ တီႈၸၢင်ႈၼႄၵၼ်တႄႉတႄႉဝႃႈဝႃႈၼႆၵေႃႈ ပႆႇၸၢင်ႈၼေႃႈ။ ၵေႃႈၶုၵ်းၸႂ်လႆႈဢၼ် သတ်ႉထႃႇႁဝ်းၵေႃႈ မၼ်းၶႂ်ႈလိူဝ်ဝၢၼ်ႇၶဝ်ၼေႃႈ၊ ၶုၵ်းၸႂ်လႆႈၸိူဝ်းယၢင်ႈၵႂႃႇဢႃးထုၵ်ႇ တီႈမိူင်းတူၼ်မႃးၼၼ်ႉၵူၺ်း ၼႆလႄႈ ၵမ်ႈၽွင်ႈ ၸိူဝ်းပႆႇယၢမ်ႈမႃးထုၵ်ႇၵေႃႈ တေပႆႇပွင်ႇၸႂ်ၵႂႃႇၼႃႇ။ ၼႆယဝ်ႉ ဢၼ်မႄႈလုင်းသၢင်ႈသတ်းၸႂ်ႁေလႄႈ မၢတ်ႈတွင်းယူႇ ဢမၢတ်ႈသတိတြႃးၼၼ်ႉ ရုပ်ႈတြႃး ၼၢမ်ႇတြႃး ႁူႉၸၵ်းမႃးလီလီငၢမ်းငၢမ်း ဢၼ်ၼၼ်ႉၸိုင် ပဵၼ်ဝိပသ်သၼႃႇၵမ်ႇမထၢၼ်းတြႃး ဢၼ်ဢယွင်ႇ သႃႇသၼႃႇၽြႃးပဵၼ်ၸဝ်ႈ ဝႆႉပၼ်ႁဝ်းႁူႉၸၵ်း ရုပ်ႈထၢတ်ႈၼၢမ်ႇထၢတ်ႈၼၼ်ႉဢေႃႈ လႅင်းၽွင်ႇမႃးၼႂ်းႁူဝ်ၸႂ်ႁဝ်းယဝ်ႉ၊ လႅင်းၽွင်ႇၵေႃႇမႃးၼႂ်းႁူဝ်ၸႂ်ႁဝ်းၼၼ်ႉယဝ်ႉ။ ၵွပ်ႈၼၼ်လႄႈ ၵွပ်ႈၼၼ်လႄႈ ၸင်ႇဝႃႈ ၵၢၼ်ၼႆႉ တႃႇလွတ်ႈၼႆႉ ႁဝ်းလူဝ်ႇၶတ်းၸႂ်ၵျူဝ်းၸႃးယဝ်ႉ။ ပေႃးႁၵ်ႉတူဝ်ၸႂ်ႁဝ်းၸဝ်ႈၵဝ်ႇမၢၼ်ႇမၢၼ်ႇ ႁၵ်ႉတူဝ်ၸႂ်ႁဝ်းတႄႉတႄႉမၢၼ်ႇမၢၼ်ႇ ပေႃးၼႆၸိုင် ၼႂ်းဢယွႆႇသၢမ်ထၢၼ်ႈၼၼ်ႉ လူဝ်ႇၶတ်းၸႂ်ၵျူဝ်းၸႃး ႁႂ်ႈမၼ်းလႆႈႁဵတ်းပၢၼ်ၽႂ်မၼ်း၊ ဢမ်ႇတၼ်းၶိုတ်းႁူဝ် ဢမ်ႇတၼ်းၶိုတ်းႁၢင်၊ ဢမ်ႇတၼ်းၶိုတ်းၵၢင် ဢမ်ႇတၼ်းၶိုတ်းပၢႆ။ ပေႃႈမႄႈၵၵႃႇတင်းလၢႆ ႁဝ်းၶဝ် လူဝ်ႇၶတ်းၸႂ်ၵျူဝ်းၸႃးၵၼ်ယဝ်ႉ။ မိူဝ်ႈၵွၼ်ႇၼႆႉ ႁဝ်းဢမ်ႇၵေႃႈဢမ်ႇႁူႉၵေႃႈ ႁေႃးတြႃးမႃး ဢဝ်ၼမ်ႉၸွၼ်ၵေႃႈ ၵေႃႈဝႃႈၼေႃႈ။ သဵင်ႁဝ်းၵေႃႈလီ မိူဝ်ႈႁဝ်းၼုမ်ႇ ႁဝ်းလဵၵ်ႉတႄႉ တြႃးၼႆႉၵေႃႈ ႁေႃးပႅတ်ႈမဵဝ်းၼိုင်ႈ။ ထိုင်မႃးတေႃႈလဵဝ်ၼႆႉ လႆႈပွင်ႇၸႂ် ဢမ်ႇပွင်ႇၸႂ်ၵေႃႈ ဢမ်ႇႁူႉ ႁေႃးပႅတ်ႈမဵဝ်းၼိုင်ႈ။ ၵုမ်ႇၶႂ်ႈဝတ်ႉထုထၢၼ် သိုပ်ႇပိုၼ်း ဢၼ်ၼၼ်ႉဢၼ်ၼႆႉယူႇ ႁဵတ်းၼႆၼၼ်ႉတႄႉ တေႃႈလဵဝ် မၼ်းၽႄႈသမ်ႉဢဝ်ႁၢႆၵႂႃႇၼႆႉ ဢမ်ႇပေႃးၸၢင်ႈၶႆႈသင်ယဝ်ႉ။ ပိူဝ်ႈၼႆ ပေႃးႁဝ်းႁၵ်ႉတူဝ်ၸဝ်ႈၸဝ်ႈၵဝ်ႇၼႆ လူဝ်ႇၶတ်းၸႂ်ၶႂ်ႈၽႂ်း ၸူဝ်ႈႁဝ်းပႆႇတၢႆၼႆႉ လုၵ်ႈလၢၼ်ၵၢင်ၸဝ်ႈႁဝ်းလႄႈသင် ပီႈႁဝ်းၼွင်ႉႁဝ်းလႄႈသင် ပေႃးတေလႆႈတြႃးလီလီၼၼ်ႉ ဢတ်ႉတမေႇ တေႇပိယံ ၸိယ ရၵ်ႉၶိယၼံ တုရၵ်ႉၶိတံ တေႇၼ မေႇယ တရယမံ ပတိသၵ်ႉၶေႇယ ပၼ်ႇတိတေႃး ၼႆ။ ႁဝ်းမၼ်းၸဝ်ႈဝႃႈၵေႃႈ ဢမ်ႇၵႃး ၽြႃးမၼ်းၸဝ်ႈဝႃႈၸိူင်ႉၼၼ်ၼႃႇ။ ပေႃးႁၵ်ႉတူဝ်ၸႂ်ႁဝ်းတႄႉၵေႃႈၼႆၸိုင် ဢတ်ႉတၼင် မိမိၵေႃႈ ပိယံ ၸိၶေႇၼ ဝိႁူယေ ၸေႇၸိၺိယ ၵေႇတိရိၸိဢၼ် ၼင်ႇ ထူဝ်ႇ မိမိၵူဝ်ႇၵူဝ်ႇ တုရၵ်ႉၶိတင် ၵွင်ႈၸေႃႇ ၸွင်ႇသေႃး တီႈၵေႃႈ ၵတွႃႇ ပိ ရၵ်ႉၶိယ ၸွင်ႇယႂ်ႇ တုရၵ်ႉၶိ ပၼ်ႇတိတေႃး ပိၺ်ႇၺႃႇ သိမႃႇ ပိမုၵႃႇ တေၼင်ႇ ဢယွႆႇတူၼ်မႃးတူၺ်းတူၺ်း တိရိထႃႇၼင်ႇ ပၸုၼၶုတေႃးတတိ တေၼင်ႇ ဢယွႆႇတူၼ်မႃးတူၺ်းတူၺ်း ဢေႇယ ပရၺႃႇၼင်ႇ တပႃႇပႃႇတေႃး ဢယွႆႇတူၺ်းပၢတ်ႈလူင် ပတိသၵ်ႉၶေႇယ ၼွင်ႇလႃႇမႄႈၽေး ၵတိၵေႃႈ ဝေႇဝေႇ ၵႃႇၸူဝ်ႈတိင်ႇ တုၵ်ႉတိင်ႇ သိင်ႇ ၸႃႇတႃႇလိင်ႇ ဢတိ ၼႆႉ ၽြႃးပဵၼ်ၸဝ်ႈႁေႃးတွင်းဝႃႈ ဢတ်ႉတၼင်ႇ တီႈတူဝ်ၸဝ်ႈၵဝ်ႇၼၼ်ႉ ပီႈယၢင်ႇၵဝ်ႁၵ်ႉမၼ်းလူး ဝႃႈၼႆ။ ၽႂ်ၵေႃႈႁၵ်ႉတူဝ်ႁၵ်ႉၸႂ်ယဝ်ႉ။ ဢတ်ႉတပိမံင်ႇ ဢတ်ႉတပိမံင်ႇ ၼတ်ႉထိ။ ဢၼ်ႁၵ်ႉႁေတူဝ်ၸႂ်ႁဝ်းၸဝ်ႈၵဝ်ႇၼၼ်ႉ မီးဝႃႈၼႆ။ ပေႃးႁဝ်းႁၵ်ႉမၼ်းတႄႉ ႁဝ်းတေႁဵတ်းႁိုဝ်။ ၵိၼ်ၶဝ်ႈပၼ်မၼ်းၼမ်ၼမ် ၵိၼ်ၽၵ်းပၼ်မၼ်းၼမ်ၼမ်ၼႆႉ တိုဝ်းလွင်ႈပီႇႁူၶမ်းလူင်ပၼ်မၼ်းၼႆႉ ဢဝ်ၶူဝ်းပၢင်ႇၵေႃႉၵူၼ်းမႃးမၢႆႇပၼ်မၼ်းၼႆႉ ၸဝ်ႈတေႁဵတ်းႁိုဝ် လုၵ်ႈမုၼ်ပၼ်မၼ်းၼႃၼႃႁိုဝ် တေႁဵတ်းႁိုဝ်ပၼ်မၼ်းၼႆႉ ႁၵ်ႉတူဝ်ၸႂ်။ မဵဝ်းၼၼ်ႉ ၶႅၼ်းတင်းၵိလေႇသႃႇၵိုၼ်းဝႆႉ လႆႈဝႃႈႁၵ်ႉတူဝ်ၸႂ်ၵူၺ်းဝႃႈၼေႃႈ။ ယႃႇႁဵတ်းႁိူၼ်းပၼ်မၼ်းၶႅမ်ႉၶႅမ်ႉၼႆႉ ယူႇပၼ်မၼ်းၵျေႃႇၵျေႃႇၼႆႉ ႁဝ်းတေဝႃႈလီၸႂ် ႁၵ်ႉမၼ်းႁိုဝ်တူဝ်ၸႂ်ၼႆႉ ပႆႇၸႂ်ႈဝႃႈႁၵ်ႉတူဝ်ၸႂ်ႁဝ်းဢႃႈ။ ႁဵတ်းသင်လႃႇ ပႆႇႁၵ်ႉလႃႇၼႆ ႁဝ်းမေႃဢိတ်းဢႃး ၽပ်းပႅတ်ႈတၢင်းၵႂႃႇ ဢပျေႇလူးတႃး သဵၼ်ႈတၢင်းတေထူပ်းၺႃး မၢၵ်ႈၺၢၼ်ႇၽူဝ်ႇၺၢၼ်ႇ သဵၼ်ႈတၢင်းတေလႆႈၼိပ်ႉပၢၼ်ႇၼၼ်ႉ ႁဝ်းဢမ်ႇၵၢႆႇၶူဝ်ပၼ်မၼ်းလႄႈ ပႆႇလႆႈဝႃႈ ၵူၼ်းႁၵ်ႉတူဝ်ၸႂ်ႁဝ်းၸဝ်ႈၵဝ်ႇ ယဝ်ႉဝႃႈ ၼင်ႇတီႈတူဝ်ၸႂ်ႁဝ်းၸဝ်ႈၵဝ်ႇၼၼ်ႉ ပေႃးဝႃႈႁဝ်းႁၵ်ႉမၼ်းတႄႉ ပေႃးၼႆၸိုင် တုရၶိတံ ၵွင်ႈၸွႆႈ ၸွင်ႇသဝႃႇတီႇၵေႃႈ ႁႂ်ႈလႆႈပႂ်ႉထိင်းမၼ်းဝႃႈ တူဝ်ၸႂ်ႁဝ်းၼႆႉ ႁႂ်ႈလႆႈပႂ်ႉထိင်း ပေႃးၼႆၸိုင် ပေႃးႁၼ်ၵေႃႈႁၼ်ယဝ်ႉ ပေႃးယိၼ်းၵေႃႈယိၼ်းယဝ်ႉ ပေႃးမဵၼ်ၵေႃႈမဵၼ်ယဝ်ႉ ထိင်းၸွမ်းၵႃႇယဝေႇတၼႃႇ ၸိူဝ်းၼႆႉ ဢႃႇယုႁူၵ်းပႃး ၸႂ်ၵူၼ်းလင်သူပ်းတူဝ်ၸႂ် ၸိူဝ်းၼၼ်ႉ မၢတ်ႈၸွမ်းၼႆႉ ႁဝ်းထိင်းတူဝ်ၸႂ်ႁဝ်းယဝ်ႉ။ ပေႃးႁဝ်းဢမ်ႇထိင်းမႂ်းၼႆၸိုင် တၢႆလေႃးၽ ၼႃႇယုင်ႇ တေႃးသ ၸဵတ်းတၢႆ ၸဵတ်းတၢႆ မတိၵ မေႃးႁ။ ပေႃးယိၼ်းသႃႇၸႂ် တီႈတႃ တီႈႁူ တီႈၶူႈၼင် ၸႃႉမဵဝ်းၵႂႃႇၼႃႇယုင်ႇႁူၵ်းပႃး ပေႃးယိၼ်းသႃႇၸႂ် ပဵၼ်လေႃးၽ ပဵၼ်ဢၵုသူဝ်ႇ ပႅတ်ႇသဵၼ်ႈယဝ်ႉ။ ပေႃးယိၼ်းၼႃႇၸႂ် ဢၼ်ၵျိူၵ်ႈတင်းသဵင်ႈၼၼ်ႉ ပဵၼ်တေႃးသ မူႇသွင်သဵၼ်ႈယဝ်ႉ။ ပဵၼ်ယူႇလႄႈ ဢမ်ႇႁူႉၼၼ်ႉ ဢမ်ႇမၢတ်ႈတွင်းၼၼ်ႉ ပဵၼ်မေႃးႁ မူႇသွင်သဵၼ်ႈ မႃးပွင်ၵၼ် ပဵၼ်ဢၵုသူဝ်ႇ 12။ ဢၵုသူဝ်ႇ 12 ၼၼ်ႉ မၼ်းၵႂႃႇၵွင်ႈၵၼ်လႄႈ ၵႂႃႇၵွင်ႈၵႂႃႇတီႈငရၢႆး တိရိတ်ႉသၢၼ်ႇ ၵူႈမူမႃ ၵူႈၵႂၢႆး မူတ်းလႄႈ ဢွၼ်ဢၵုသူဝ်ႇ ဢွၼ်ၵႂႃႇၵၼ်ၼၼ်ႉ လွၼ်ႉလွၼ်ႉၼၼ်ႉ။ ဢၼ်ၼႆႉ သႃႇယႃႇတႃႇၵဵဝ်ႇၵႂႃႇ တင်းမူတ်းတင်းသဵင်ႈၼၼ်ႉ ပဵၼ်ၸႂ်ဢၵုသူဝ်ႇၵွႆၵွႆဢႃႈ။ ပေႃးႁဝ်းႁၵ်ႉမၼ်း ပေႃးၼႆ တေလႆႈပႂ်ႉထိင်းဢႃႈ။ ပေႃးပႂ်ႉထိင်းဢဝ် သတိပထၢၼ်ႇတြႃး တွင်းသႂ်ႇ တွင်းသႂ်ႇ ပေႃးၼႆၸိုင် လႆႈဝႃႈ ၵူၼ်းႁၵ်ႉတူဝ်ၸႂ်ယဝ်ႉဢႃႈ။ ပဵၼ်ပၼ်ႇတိတေႃး သင်ဝႃႈ ပေႃးႁဝ်းလၵ်းလႅမ် ႁဝ်းမီးၺၢၼ်ႇပိင်ႇၺႃႇ ၽူႈယိင်း ၽူႈယိင်းလၵ်းလႅမ် ၼိုင်ႈမႃး ၵူၼ်းၸၢႆးမီးၺၢၼ်ႇပိင်ႇၺႃႇတႄႉ ပေႃးၼႆၸိုင် တိင်ႇၼၢင်း ဢယွႆႇတူဝ်မႃး တူဝ်တူၺ်း ၼႂ်းဢယွႆႇသၢမ်ၶၼ်ႈ ပထမဢယွႆႇ ဒုတိယဢယွႆႇ တတိယဢယွႆႇ။ ဢယွႆႇၼႆႉၵေႃႈ ၵႂၢမ်းၼၼ်ႉ ၼႂ်းပထမပၢၼ်သႅၼ်း ဒုတိယပၢၼ်သႅၼ်း တတိယပၢၼ်သႅၼ်း သႅၼ်းတိုၵ်ႉ သႅၼ်းတိုၵ်ႉၼုမ်ႇ သႅၼ်းပၢၼ်ၵၢင် သႅၼ်းထဝ်ႈ သႅၼ်းပၢႆ ၼႂ်းသၢမ်ၶၼ်ႈတူဝ်ၼႆႉၸိုင် ပိင်ႇၺႃႇတြႃးၺႃႇၼင်ႇ တပႃႇပႃႇတေႃႇ ဢယွႆႇတူဝ်ပႃႇလူင် ၼႂ်းသီႇပၢၼ်သႅၼ်း ပၢၼ်သႅၼ်းၼိုင်ႈ ဝႃႈၼႆၸိုင် ပတိၸၵေႇယ ၼွင်ႉလႃႇမႄႈၽေး ၵတိယေႃး ၼွင်ႉလႃႇမႄႈၽေး ၵတိယေႃး ဝေႇဝေႇရၸူဝ်ႇတိ တုပဵၼ်သင် ၸႃႇတႃႇလိင်ႇတိ ၼွင်ႉလႃႇမႄႈၽေးဝႃႈ ပႃႇၼႃႇၼႆႉ တေမႃးၽေး ၽေးတေမႃးပႃႇၼႃႇ ၽေးသင် တေမႃးပႃႇၼႃႇ ပေႃးပတိသၼ်ႇထေႇတႄႇယဝ်ႉ ပေႃးၼႆၸိုင် တၢင်းတၢႆၼႆႉ ၸင်ႇၶႂ်ႈလႆႈၵၢင်ႉ သူၵဝ်ႁဝ်းႁႃး တေႃႈလဵဝ်ၼႆႉ တဵမ်တြႃးၼႃႇ ပရိသၢတ်ႈႁဝ်းၶဝ် ဢိၵ်ႇၵႃႈႁဝ်း မုၼ်ၸဝ်ႈၵေႃႉႁေႃးပၼ်ၼႆႉ ၸွင်ႇႁဝ်းလႆႈဝႆႉ ၶၼ်ႇထႃႇႁႃႈပႃး။ တၢင်းတႄႇသၼ်ႇထေႇၼႆႉ ၸွင်ႇႁဝ်းတႄႇယဝ်ႉ ဝူၼ်ႉၶိုၼ်းတူၺ်းၵၼ်ၼႆႉ ၵႃႈပဵၼ်တူဝ်တႄႇသၼ်ႇထေႇ သီႇပႃး ၸရႃႇ ပူႇၸႃႇ တၼ်ႇတေႇရၸ ဢေႃးပပႃႇတိၵ ဢၼ်ႇတၸ တင်းသဵင်ႈၼႆႉၸိုင် တၢႆမႅၵ်ႈမႅၵ်ႈ ဝႄႈႁိုဝ်ၵေႃႈ မၼ်းလွတ်ႈလႆႈယဝ်ႉ၊ ယူႇၵႃႈလႂ်ၵေႃႈ မၼ်းလွတ်ႈလႆႈ၊ ယူႇၼႂ်းၵွင်းၵၢင်ႇၵၢင်ႁၢဝ်ၵေႃႈ မၼ်းလွတ်ႈလႆႈ၊ ယူႇၼႂ်းၼမ်ႉၼႂ်းလိၼ် ၶုတ်းလိၼ်ယူႇၵေႃႈ မၼ်းလႆႈယဝ်ႉ၊ မီးယူႇၼႂ်းၵွင်းၵၢင်ႇႁၢဝ်ၵေႃႈ မၼ်းလႆႈ၊ ယူႇၵႃႈလႂ်ၵေႃႈ မၼ်းလွတ်ႈလႆႈယဝ်ႉ။ ၼႆႉ ပတိၸၵေႇယ ၼွင်ႉလႃႇမႄႈၽေး ၵတိယေႃး လႃႇမႄႈ ၽေးတေမႃးပႃႇၼႃႇၼႆႉၸိုင် မိူၼ်ၸိူင်ႉဝၼ်းမိူဝ်ႈၼႆႉ ၵၢင်ဝၼ်းပေႃးတူၵ်းယဝ်ႉ ပေႃးၶမ်ႈပေႃးလိုၵ်ႉမႃးယဝ်ႉ တေႃႈလဵဝ် 8 မူင်း ပေႃးၸမ်တေၶႂၢႆးယဝ်ႉ၊ 8 မူင်း ပေႃးၸမ်တေၶႂၢႆးယဝ်ႉ။ ၼွၼ်းပႆႇၵႃႈႁိုဝ် ၵမ်းမိူင်းပေႃးလႅင်းယဝ်ႉ၊ သမ်ႉပေႃးမိူင်းပေႃးလႅင်းယဝ်ႉ ၼႆလႄႈ သဵင်ႈထႅင်ႈၶိုၼ်းၼိုင်ႈၵေႃႈ ၸမ်တၢႆမႃးထႅင်ႈၶိုၼ်းၼိုင်ႈယဝ်ႉ။ သဵင်ႈထႅင်ႈၼႃႇရီႇၼိုင်ႈၵေႃႈ ၸမ်တၢႆမႃးထႅင်ႈၼႃႇရီႇၼိုင်ႈယဝ်ႉ။ သဵင်ႈထႅင်ႈဝၼ်းၵေႃႈ ၸမ်တၢႆမႃးထႅင်ႈဝၼ်းၼိုင်ႈယဝ်ႉ။ တၢင်းတၢႆၼႆႉ ၸမ်မႃးတိၵ်းတိၵ်း ၸိူင်ႉၼင်ႇၼႆလႄႈ ႁဝ်းသမ်ႉပႆႇတိုၼ်ႇတူဝ်ႁဝ်း တြႃးဢၼ်တႃႇလွတ်ႈၼၼ်ႉ ႁဝ်းပႆႇလႆႈ ပေႃးၼႆၸိုင် ပႆႇၵေႇၼပ်ႉၸႂ် ပႆႇၵေႇၼပ်ႉၸႂ် ပဵၼ်ၵႃႈယူႇၶုၼ်ၵူၼ်းဢေႇၸႃႇလႆႈ ႁဝ်းပႆႇလႆႈတီႈပိုင်ႈဢိင် တႄႉတႄႉဝႃႈဝႃႈ ပေႃးၼႆၸိုင် ယႃႇပေၼႅတ်ႈပေႃးပဵင်းပေႃးၸႂ် ဢၼ်ၶႂ်ႈမၼ်းၼေႃႈ။ ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ပေႃးၶတ်းၸႂ်ၵျူဝ်းၸႃးႁႃ ပေႃးၼႆၸိုင် တြႃးထွတ်ႈတြႃးၺၢတ်ႈ တြႃးလွတ်ႈၵႃႈရပႄႇလေးပႃး တြႃးထူပ်းၺႃးမၵ်ႉၺၢၼ်ႇၽူဝ်ႇၺၢၼ်ႇ တြႃးလႆႈၼိပ်ႉပၢၼ်ႇၼၼ်ႉ မၼ်းလႆႈယူႇမၢၼ်ႇမၢၼ်ႇ ဢၼ်ဝႃႈၼၼ်ႉ ၽြႃးပဵၼ်ၸဝ်ႈႁေႃးဝႆႉပၼ် သုၽၢတ်ႈၼႆႉ လီငၢမ်းငၢမ်းယူႇယဝ်ႉယဝ်ႉ။ ဢဝ်သႂ်ႇၸႂ်သႂ်ႇၶေႃးၽႂ်မၼ်းသေ ပႆႇလႆႈသေတႃႉၵေႃႈ ၸိူဝ်ႉမၵ်ႉၸိူဝ်ႉၽူဝ်ႇဢၼ်ဝႃႈၼၼ်ႉ မၼ်းတေတူၵ်းမႃး မၼ်းတေတူၵ်းမႃးၼႂ်းတူဝ်ၼႂ်းၸႂ်ႁဝ်းၼႆႉ။ ပေႃးၸိူဝ်ႉမၵ်ႉၸိူဝ်ႉၽူဝ်ႇၼၼ်ႉ တူၵ်းမႃးယဝ်ႉဝႃႈၼႆ ၼႂ်းပထမၽဝႁဝ်း တေႃႈလဵဝ် ႁဝ်းပႆႇလႆႈမၵ်ႉၽူဝ်ႇၼိပ်ႉပၢၼ်ႇ ၶျၢမ်းသႃႇၼႆတႃႉၵေႃႈ တုတိယၽဝၼၼ်ႉ မၼ်းၵႂႃႇယဝ်ႉငရၢႆး။ ပေႃးႁဝ်းမီးၸိူဝ်ႉမၵ်ႉၸိူဝ်ႉၽူဝ်ႇ ႁူႉၸၵ်း ယုပ်ႈၼၢမ်ႇတြႃး လီလီငၢမ်းငၢမ်းယဝ်ႉ မၼ်းၵႂႃႇငရၢႆး။ တုတိယၽဝဢၼ်ဝႃႈၼၼ်ႉ ၵႆသင် ပထမၽဝႁဝ်းၼႆႉ ၸမ်တၢႆၼႃႇယဝ်ႉ။ ၼေႃႈလႃႇၼႆႉ ၽေးၼႃႇ ၽေးတၢႆၼႆႉ ပေႃးၸမ်ႁဝ်းၼႃႇယဝ်ႉယဝ်ႉ။ ဝၼ်းၵႆႈမိူဝ်ႈၵႆႈၼၼ်ႉဝႃႈ ၵေႃႉၼၼ်ႉတၢႆ ၵေႃႉၼႆႉတၢႆ ဝႃႈတင်းလဵင်ႉၵွင်ႈၼႆ ႁိုဝ်ၵႃႈလႂ်ၵေႃႈဝႃႈ ၵူၼ်းတၢႆဢွၼ်ႇမီး မိူဝ်ႈဝႃးၼၼ်ႉ ဝႃႈၼၼ်ႉၼႃႇ။ ၸိူင်ႉၼၼ်ၼၼ်ႉ ၼၼ်ႉ ၵႂႃႇမိူင်းလႂ်ၵေႃႈ မီးၵူၼ်းတၢႆတႃႇသေႇ။ ႁဝ်းမုၼ်ၸဝ်ႈ ၶဝ်မုၼ်ၸဝ်ႈပႃႇႁဵဝ်ႈ ၵေႃႈယူႇၵဵင်းတုင်ၼႆႉ ပဵၼ်မုၼ်ၸဝ်ႈပႃႇႁဵဝ်ႈ ပႃႇႁဵဝ်ႈႁွပ်ႈၵႅတ်ႉ ပေႃးၵူဝ်ၽေးၸိူင်ႉတၵႃႇ ၶၢင်ႈၼႆႉ ၽႂ်ႁတ်းမိူဝ်းဢႃးထုၵ်ႇယဝ်ႉ။ မႄႈႁူႉႁွမ်မႃးဝႆႉ ၵူဝ်ႁင် မိူဝ်းဢႃးထုၵ်ႇယဝ်ႉၼေႃႈ။ လူဝ်ႇၵျွင်းၸမ်ပႃႇႁဵဝ်ႈၼႃႇ ဢိင်ႁူၺ်ႈထူမ်ႇၼမ်ႉလၢင်း ထိုင်ၶုၼ်ၵူၼ်းတၢႆယူႇ ႁဝ်းယူႇတႄႉ ႁဝ်းမုၼ်ၸဝ်ႈတႄႉ မၼ်းလိုပ်ႈပႃႇႁဵဝ်ႈဝႆႉယဝ်ႉၼေႃႈ။ ႁၼ်ၵူႈဝၼ်းၼႆႉ ၵူၼ်းႁၢမ်ၶင်ၼႆႉ ၵူႈဝၼ်းပေႃးဢမ်ႇလီဝႃႈယဝ်ႉ လီၵူဝ်ဝႆႉ ဝႃႈၼႆ။ ၽိူဝ်ႇတူၺ်းတူၺ်း ဢမ်ႇလီၵူဝ်သင် ၸွင်ႇႁဝ်းပဵၼ်တူဝ်တၢႆၵေႃႈ ဢမ်ႇၵဝ်ႇ မၼ်းၵူဝ်ဢိတ်း ဢမ်ႇလီၵူဝ်ဢိတ်းယဝ်ႉ။ ၸမ်တၢႆမႃးတိၵ်းတိၵ်းယဝ်ႉ ၸမ်တၢႆမႃးတိၵ်းတိၵ်း ၼႆ ပေႃးတၢႆၼႆၵေႃႈ ၼႂ်းတုတိယၽဝမႃးၼႆႉ ယႃႇပေလႆႈၵႂႃႇငရၢႆးၼႆႉ ၼူဝ်ႇပိၵ်ႉပဵၼ်ႇ ဢိုတ်းဢပ်း ႁပ်းပႆတၢင်းၵႂႃႇ ပႄႇလိပႃးႁေ ႁႂ်ႈလႆႈၶၢႆႉၶုင်မၼ်း။ ပေႃးၶၢႆႉၶုင်ထႅဝ်ၵႂႃႇ ၼႂ်းမိူင်းၽီ ၸတုမႃႇယိူတ်ႈ ၶိုၼ်ႈမိူင်းၼိူဝ်ၼၼ်ႉ မၼ်းၵေႃႈၶႅၼ်း။ ပေႃးယၢၵ်ႇၶႂ်ႈတေၶႂ်ႈလႆႈ ၼႂ်းမိူင်းၽီၼၼ်ႉ ပေႃးၶႂ်ႈလႆႈ ပဵၼ်ၸႂ်လေႃးၽ ယိၼ်းသႃႇယႃႇၵျႃႉ ၵဵပ်းမိူဝ်ႈၵႆႈၼၼ်ႉယဝ်ႉ။ ပေႃႈမႄႈတၵႃႇယိင်းၸၢႆးၶဝ် ယၢမ်းလႆႈႁဵတ်း လႆႈႁဵတ်းသၢင်ႈႁၢင်ႈပွင် ၵၢၼ်လီၵွင်းမူႉ ၵုသူဝ်ႇ တႃႇၼ သီႇလ ၽွတ်ႈ ၸိူဝ်းၼၼ်ႉ ပေႃးၼႆၵေႃႈ ၶႂ်ႈလႆႈယူႇလႆႈတၢၼ်း လႆႈသၢင်ႈႁၢင်ႈပွင် တေႃႈလဵဝ်ၼႆႉ ႁႂ်ႈလႆႈပူၼ်ႉၼႂ်း ၸႃႇတိ ၸရႃႇ ပျႃႇထိ မရၼ ႁႂ်ႈလႆႈၼိပ်ႉပၢၼ်ႇ ၽႃႈတီႈၵတ်းတီႈယဵၼ်သေၵမ်းလူၺ်ႈတီႈၶႃႈ။ ၶႃႈၼႆႉ ၽႂ်ၽႂ်သေၵမ်းလူၺ်ႈတီႈၶႃႈ သူးတွင်းၼင်ႇၼႆ။ ၵူၺ်းၼႃႇ ဝိတူဝ်ႇမႃးထႅင်ႈၼႃႇ ၵူၺ်းၵႃႈ ၸူဝ်ႈၶႃႈ ယင်းပႆႇႁွတ်ႈပႆႇထိုင် မၵ်ႉၺၢၼ်ႇၽူဝ်ႇၺၢၼ်ႇၼၼ်ႉ ပဵၼ်ၵႂႃႇ ၽဝၽီ ၽဝ ယင်းပဵၼ်ၼႃႇ သင်ႇသရႃႇဝၼ်း လိုၼ်းမိူဝ်းၼႃႈၼၼ်ႉ ၵွႆးသူးတွင်းထႅင်ႈၼမ်ၼမ်။ ၼႂ်းမႁႃႇပသႃႇတ လေးပႃး လီပိုင်ႈပိင်ႇၺႃႇသိၶဝ်ၼင်ႇၵဝ်ႇ ၼင်ႇဢၼ်ပိင်ႇၺႃႇသိၶဝ်ႁဵတ်းမႃးၼၼ်ႉ လီႁဵတ်းၸွမ်း။ တီႈတႄႉမၼ်းတႄႉ ၵႃႈတီႈၼႂ်း ပရမတ်ႉထ မၼ်းသူႇသႃႇၼၼ်ႉ ၼႄဝႆႉဝႃႈ ၵႃႈပဵၼ်ၵူၼ်းသူးတွင်း ၶႂ်ႈလႆႈမိူင်းၵူၼ်းမိူင်းၽီ သူးတွင်း ၸိူဝ်းၼၼ်ႉ လီပဵၼ်ၵူၼ်း ၺႃႇၼဝိပယုတ်ႉ ၼႆဝႃႈ။ မၼ်းၸႂ်ႈ ၺႃႇၼသမ်ႇပယုတ်ႉ ဝႃႈၼၼ်။ ၼႂ်းပရမတ်ႉထ မၼ်းသူႇသႃႇၼၼ်ႉ ႁေႃးဝႆႉၸိူင်ႉၼၼ်ယဝ်ႉၼႆ။ ၺႃႇၼဝိသမ်ႇပယုတ်ႉ ဢၼ်ဝႃႈၼၼ်ႉ ႁႂ်ႈလႆႈပူၼ်ႉလူၺ်ႈတုၵ်ႉၶ လႆႈၽႅဝ်ၼိပ်ႉပၢၼ်ႇ ၽႃႈတီႈၵတ်းတီႈယဵၼ် ႁဵတ်းၵမ်းလူၺ်ႈတီႈၶႃႈၼႆႉ ၺႃႇၼသမ်ႇပယုတ်ႉ မဵဝ်းၼိုင်ႈဝႃႈ။ ၵမ်းၼႆႉ ဢၼ်ၼၼ်ႉ ဢဝ်မႃးသတိတြႃး ဢၢႆႈတွင်း ယုၵ်ႉယဝ်ႉ ယိုၼ်ႈယဝ်ႉ ၶီႈယဝ်ႉ ယိုတ်ႈယဝ်ႉ မၼ်ႈယဝ်ႉ ယုၵ်ႉမႃးယဝ်ႉ ယိုၼ်ႈၵႂႃႇယဝ်ႉ လွင်းယဝ်ႉ ၸႃႉၵႂႃႇၼၼ်ႉၼႃႇ လွင်းမွၵ်ႇလွင်းပၢၼ်း ၸႃႉၵႂႃႇၼၼ်ႉၼႆၵေႃႈ ဢၼ်ၼၼ်ႉ ဢဝ်မႃးသတိတြႃး တွင်းလူၺ်ႈတူဝ်ၼႆႉၸႂ်ႈ ၺႃႇၼသမ်ႇပယုတ်ႉ ၼင်ႇၵဝ်ႇယဝ်ႉ ဝႃႈၼၼ်ၼေႃႈ။ ပေႃးၼႆလႄႈ ၵမ်းၼႆႉ တေႁူႉၽၢတ်ႇၵႂႃႇႁေ ၶိုၵ်ႉၵေႃႈၶိုၵ်ႉယဝ်ႉ မၼ်းထဝ်ႈ မၼ်းပေႃးႁေႃးၼမ်လႆႈ ႁေႃးၵႃႈၼၼ်ႉၵေႃႈ ပဵၼ်ၼမ်လူင်ၼမ်လၢင်ယဝ်ႉၼႆလႄႈ ၸင်ႇဝႃႈ ႁဝ်းလီႁႃဝႆႉၼႆႉ တႃႇလွတ်ႈ မၼ်းလွတ်ႈငၢႆႈၼႃႇ ၶဝ်လႆႈဝိပသ်သၼႃႇၵမ်ႇမထၢၼ်းတြႃးၼႆႉ ပေႃးၼႆၸိုင် ဢိမိၼႃႇ ပၼၺႃႇၼေၼ တမ်ႇၼ ၵတေႃး ဝိပသၵေႃး ပုတ်ႉထၽႃႇသႃႇၼေ လတ်ႉထပႃႇပေႃး လတ်ႉထပတိထေႃး ၼိယတၵတိၵေႃး သုရသေႃးတႃႇပၼ်ႇၼေႃး ၼႃႇမ ႁေႃးတိ။ ဢိမိၼႃႇ ပၼၺႃႇၼေၼ ၺႃႇၼပႃႇၼေ တမ်ႇၼ ၵတေႃး ပိသုင်ႇၼေႃး ပုၵ်ႉၵလေႃး ယေႃးၵီႇ ပၵေႃးလီ။ ပုတ်ႉထၽႃႇသႃႇၼေ မြတ်စွာဘုရား သာသနာတော်မြတ်ကြီး၌ လတ်ႉထပႃႇပေႃး ရသော သက်သာရာရှိသည်ဖြစ်၍ လတ်ႉထပတိထေႃး ရသော ထောက်စရာရှိသည်ဖြစ်၍ ၼိယတၵတိၵေႃး မြဲသောဂတိရှိသည်ဖြစ်၍ သုရသေႃးတႃႇပၼ်ႇၼေႃး ၼႃႇမ သုရသေႃးတႃႇပၼ်ႇ မည်သည် ႁေႃးတိဖြစ်။ ဢၼၵ်ႉမၼ်းဝႃႈမႃးၼႂ်း ဝိသုတ်ႉထိမၵ်ႉ ဝိသုတ်ႉထိမၵ်ႉ တေႇသၼႃႇတြႃးၼၼ်ႉ မေႃႁေႃးမႃးၸိူင်ႉ ဢိမိၼႃႇ ပၼၺႃႇၼေၼ ၺၢၼ်ႇတင်းသွင်ဢၼ်ဝႃႈ ၺၢၼ်ႇတင်းသွင်ဢၼ် ၸိူင်ႉႁိုဝ် ပေႃးၼႆ ရုပ်ႈၼၢမ်ႇၺၢၼ်ႇ တီႈၼိူဝ်ရုပ်ႈ တီႈၼိူဝ်ၼၢမ်ႇ ၼႆႉပဵၼ်ၵႂၢမ်းပႃႇလိလူး၊ ရုပ်ႈၼၢမ်ႇမၼ်းပႃႇလိလူး၊ ပႃႇလိဝႃႈ ၼႃႇမရူႇပ တႆးႁဝ်းဝႃႈ တူဝ်ၸႂ်။ မၢၼ်ႈၶဝ် ပေႃးတေဝႃႈၽၢႆႇမၢၼ်ႈၶဝ် ႁွင်ႉတူဝ်ၸိတ်ႉၵူၺ်းၶဝ်ယဝ်ႉ။ ဢၼ်ဝႃႈပႃႇ ဢၼ်ဝႃႈရုပ်ႈၼၢမ်ႇၼၼ်ႉ ပဵၼ်ၵႂၢမ်းပႃႇလိလူး။ ၼႆလႄႈ တီႈၼိူဝ်တူဝ်ၼိူဝ်ၸႂ်ၼႆႉ ပေႃးႁဝ်းႁူႉၸၵ်းမၼ်းလီ ႁဝ်းတူၺ်းလႆႈၵျၢင်ႉၵမ်ၼိူဝ်မၼ်းလီ လီငၢမ်းငၢမ်း ၸိူင်ႉၵျၢင်ႉမႃး သတိပထၢၼ်ႇၼၼ်ႉယဝ်ႉ ပေႃးၼႆၸိုင် ဝိပသၵေႃး ယေႃးၵီႇပုၵ်ႉၵူဝ်ႇ ၵေႃႉၼၼ်ႉ ၵေႃႉဢၼ်တူၺ်းႁၼ်ၼိူဝ်ရုပ်ႈၼၢမ်ႇ ႁွင်ႉဝႃႈယေႃးၵီႇဝႃႈ။ ပေႃးမၼ်းပွႆႇဢမႃႇသတိယဝ်ႉ ပဵၼ်ယေႃးၵီႇထၢၵ်ႈဢၼ်ၼၼ်ႉ ယေႃးၵီႇထၢၵ်ႈယဝ်ႉ။ ယိၼ်းဝႃႈ ယေႃးၵီႇထၢၵ်ႈၶဝ် ၶဝ်ၵေႃႈမီးၼမ်ယဝ်ႉ။ ဢၼ်ၼၼ်ႉ ထၢၵ်ႈဢွၵ်ႇမႃးယဝ်ႉ ယေႃးၵီႇထၢၵ်ႈ။ ပေႃးဝႃႈ တိုၵ်ႉတွင်းၼၼ်ႉ ပဵၼ်ယေႃးၵီႇယဝ်ႉ၊ တိုၵ်ႉမႃးတွင်းယူႇ ဢမႃႇသတိ ပဵၼ်ယေႃးၵီႇယဝ်ႉ။ ပုတ်ႉထၽႃႇသႃႇၼေႇ ၼႂ်းသႃႇသၼႃႇလူင် ပုတ်ႉထၸဝ်ႈႁဝ်းၼႆႉ လတ်ႉထပႃႇပေႃး ႁဝ်းလႆႈတီႈသတ်ႉသႃႇ လူင်ၸႂ်ယဝ်ႉယဝ်ႉဝႃႈ။ ပေႃးႁၼ်ရုပ်ႈၼၢမ်ႇသွင်ဢၼ် လတ်ႉထပတိထေႃး ရသော ထောက်စရာရှိသည်ဖြစ် ႁဝ်းလႆႈပၢင်သၶၢၼ်းလူႉၼိုင်ႈယဝ်ႉ၊ လႆႈပၢင်သၶၢၼ်း လႆႈပၢင်လူႉတီႈၼိုင်ႈယဝ်ႉယဝ်ႉ၊ လႆႈတီႈတဝ်ႉတီႈယၢၼ်ယဝ်ႉ၊ လႆႈတီႈယိပ်းတီႈပၼ်ႇယဝ်ႉ၊ လႆႈတီႈၼွင်ႇယဝ်ႉ။ ၵူၼ်းလုၺ်းၼမ်ႉ ၵူၼ်းတူၵ်းၼမ်ႉၼႆႉ လႆႈတီႈတီႈၵွၼ်ႇၵေႃႈ ဝၵ်ႉလႆႈမႆႉဢၼ်တူၼ်ႈလႄႈသင်၊ ဝၵ်ႉလႆႈၶိူၼ်ႈဢၼ်လႄႈသင်၊ လႆႈဢႃးၵူဝ်းလႆႈၸၼ်ၶိူၼ်ႈဢၼ်လႄႈ ၵၢၼ်ဢွၵ်ႇၽင်ႇၼမ်ႉဢၼ်ၼၼ်ႉ မိူၼ်ၼၼ်ၼႃႇ။ လႆႈတီႈတဝ်ႉတီႈယၢၼ် တီႈယိပ်းတီႈပၼ်ႇဢၼ်ၼၼ်ႉ။ ပေႃးႁဝ်းလႆႈရုပ်ႈၼၢမ်ႇသွင်ဢၼ်ၼႃႇ ႁဝ်းယိပ်းလႆႈတီႈယိပ်းတီႈပၼ်ႇ တီႈတဝ်ႉတီႈယၢၼ်ၼေႃႈ၊ တီႈၼၼ်ႉဝႃႈ ၸမ်ၺႃးမႃးသိၼ်ႁေ သင်ႁႂ်ႈၼၼ်ႉၼႆႉ ႁဝ်းပူၼ်ႉၼမ်ႉမၼ်းၼေႃႈ။ မိူၼ်ၼၼ် လႆႈတီႈယိပ်းတီႈပၼ်ႇၼႃႇ။ လတ်ႉထပတိထေႃး ရသော ထောက်စရာရှိသည်ဖြစ်၍ မဵတ်ႉတႃႇၵတိၵေႃႈ ၼႄလေႃးၵတိ သီႇရိ ၸိုဝ်ႈဝႆႉ ၵတိၼၼ်ႉ ၼႄယဝ်ႉ မၼ်ႈၸႂ်ယဝ်ႉ ၵတိ။ ၵတိၼႃႇ တေဝၵတိ တၢႆတၢႆၵူၼ်း ပဵၼ်ၽီ၊ မၼုသ်သၵတိ တၢႆတၢႆၵူၼ်း ၶိုၼ်းပဵၼ်ၵူၼ်း၊ ပေႇတၵတိ တၢႆတၢႆၵူၼ်း ၵေႃႈပဵၼ်ပႅတ်ႈ ၵတိပိတ်ႉတႃႇ၊ တိရိတ်ႉသၢၼ်ႇၵတိ တၢႆတၢႆၵူၼ်း ၵေႃႈပဵၼ်တိရိတ်ႉသၢၼ်ႇ မူမႃဝူဝ်းၵႂၢႆး၊ ၼိရိယၵတိ တၢႆတၢႆၵူၼ်း ၵေႃႈတူၵ်းပဵၼ်မိူင်းငရၢႆး ၵႂႃႇလႆႈၵူႈတီႈဢႃႈ။ ၵတိငႃးပႃးၼေႃႈ၊ တေဝၵတိ မၼုသ်သၵတိ ပေႇတၵတိ တိရိတ်ႉသၢၼ်ႇၵတိ ၼိရိယၵတိ ၸင်ႇဝႃႈ ၼၼ်ႉတေတူၵ်းထိုင်မိူင်းငရၢႆးၼႆႉၵေႃႈ ဢိုတ်းႁူးမၼ်းတႄႉလႅဝ်းယဝ်ႉဢႃႈ။ ၵိုတ်းၸၼ်ႇလႂ်လႃႇၼႆ ၵိုတ်းၸၼ်ႇမၼုသ်သၵတိလႄႈ ပေႇတ ၼိ လႄႈ တေဝၵတိၵူၺ်း။ ၸၢတ်ႈၵူၼ်းလႄႈ ၸၢတ်ႈၽီ သွင်ဢၼ်ၵူၺ်းယဝ်ႉၼႆ။ ဢၼ်ၼၼ်ႉ သူးတွင်းဝႃႈ ၶႂ်ႈပဵၼ်ၽီလီၵူၼ်းလီၼေႃႈ သူးတွင်းဢဝ်လၢႆလၢႆၼႆႉ ဢမ်ႇလႆႈ။ သူးတွင်းဢဝ်လၢႆလၢႆ ဢမ်ႇလႆႈ။ ပေႃႈမႄႈၵေႃႈ ၵႂႃႇယိင်းၸၢႆးၶဝ်ယူႇၼႆၵမ်း ၶဝ်ၵျၢင်ႉၵမ်ဢဝ်ၵွၼ်ႇ ၸင်ႇတေလႆႈယဝ်ႉၼေႃႈ။ ၵျၢင်ႉၵမ်ဢဝ် ၸင်ႇတေလႆႈ။ ၵူၺ်းၼႃႇ မိူင်းၽီတီႈလီၶျၢမ်းသႃႇ မႁႃႇၼိပ်ႉပၢၼ်ႇ မိူင်းၽီတီႈလီၶျၢမ်းသႃႇၶဝ် ၼၼ်ႉႁဝ်းလၢတ်ႈမႃးမိူဝ်ႈၵႆႈၼေႃႈ။ လူႇတႃႇၼႁဝ်းၵေႃႈလႆႈ လူႇတႃႇၼ ၸိူဝ်ႉၽႂ်ၸိူဝ်ႉမၼ်းၼႃႇ။ ၽုၵ်ႇမၢၵ်ႇၶိူဝ် ဢွၵ်ႇမၢၵ်ႇၶိူဝ်၊ ၽုၵ်ႇမၢၵ်ႇပၵ်း ဢွၵ်ႇမၢၵ်ႇပၵ်း။ ၽုၵ်ႇမၢၵ်ႇၽိတ်ႉလႆႈ တေယိူင်းပဵၼ်မၢၵ်ႇဝၢၼ်မႃး ဢမ်ႇၸႂ်ႈ။ ၽုၵ်ႇမၢၵ်ႇဝၢၼ် ၽုၵ်ႇၶဝ်ႈ တေဢွၵ်ႇပဵၼ်မႃးထူဝ်ႇၵေႃႈ ဢမ်ႇၸႂ်ႈ၊ ၽုၵ်ႇထူဝ်ႇ ဢွၵ်ႇထူဝ်ႇ မိူၼ်ၸိူင်ႉၼၼ်လႄႈ။ ပေႃးၵုသူဝ်ႇဢၼ်လႂ် မၼ်းပဵၼ်ၸိူဝ်ႉၽႂ်ၸိူဝ်ႉမၼ်း၊ ၸိူဝ်ႉဢၼ်တႃႇလႆႈၸၢမ်ႇၼႆႉ တေလႆႈၸၢမ်ႇ၊ ၸိူဝ်ႉဢၼ်တႃႇတေလႆႈၶၢမ်ႇ တေလႆႈၶၢမ်ႇ၊ ၸိူဝ်ႉဢၼ်တႃႇတေလႆႈလွတ်ႈ တေလႆႈလွတ်ႈ။ ၵွပ်ႈၼႆလႄႈ ဢၼ်လွတ်ႈၼႆႉ ဢၼ်တႃႇလႆႈလွတ်ႈပႅတ်ႈ ၽဝတၼ်ႇတရႃႇ ဝိပုတ်ႉထၼႆႉ ပဵၼ်မႁႃႇသတိပထၢၼ်ႇတြႃး လွင်ႈၵျၢင်ႉတၢင်းၵမ် ဝိပသ်သၼႃႇၵမ်ႇမထၢၼ်းတြႃးၼႆႉ ပဵၼ်တႃႇလႆႈလွတ်ႈၼႆလႄႈ ၶႂ်ႈႁႂ်ႈၵၼ်လႆႈတႄႉတႄႉယဝ်ႉ၊ ၶႂ်ႈႁႂ်ႈလႆႈတႄႉတႄႉၼႆလႄႈ သူးတွင်းဢဝ်ဢမ်ႇလႆႈ ဢၼ်ဝႃႈၼႃႇ။ ဝႃႈဢဝ်လၢႆလၢႆၵေႃႈ မၼ်းဢမ်ႇလႆႈ။ ပေႃးႁဵတ်းႁႃတိၵ်းတိၵ်း ပေႃးၼႆ ဢၵျူဝ်းတၢင်းလီၼၼ်ႉ မိူဝ်ႈၵႆႈမၼ်းၵေႃႈဝႃႈ ၽုင်ၸၢၼ်ႇၸႅင်ႈၼေႃႈ။ ပေႃးလႆႈပဵၼ်ၵႃႈတီႈမိူင်းၽီၼၼ်ႉ ပေႃးၼႆၸိုင် ပေႃးပဵၼ် ယၢမ်ႈမီးၸိူဝ်ႉမၢၵ်ႈၸိူဝ်ႉၽူဝ်ႇယဝ်ႉ ၽႅဝ်ၵႂႃႇတီႈၼႂ်းမိူင်းၽီ ပေႃးၼႆၸိုင် မိူဝ်ႈလႆႈဢုပပၢတ်ႈပတိသၼ်ႇထေႇၼၼ်ႉ သေႃးတႃႇပၢၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇၶဝ်ၸဝ်ႈၼၼ်ႉ ၶႂ်ႈထုၵ်ႇလႆႈၵႃႈၼၼ်ႉၼႆ တေၸၢင်ႈလႆႈဝႃႈ။ တတ်ႉတ တတ်ႉတ တုၵ်ႉၶိၼေႃး ထမ်ႇမပတႃႇၼိ ပိတဝေႃးတိ တၼ်ႇထေႃး ၽိၵ်ႉၶဝေႇ ပရိပႃႇတေႃး ထႃႇၶေႃးတေႃး ၶိပ်ႉပမေႇဝ ဝိတိတၽႃႇၵီႇ ႁေႃးတိ ၼႆၵေႃႈ ပႃႇလိတေႃးဝႃႈ မၼ်းယၢဝ်းၵႂႃႇ ၶိုင်ၵႂႃႇယဝ်ႉ ႁိူဝ်ႉၵေႃႈႁိူဝ်ႉၼႆလႄႈ ဢမ်ႇတၢပ်ႈသပ်းလႅင်းၼႄယဝ်ႉ။ ၵႃႈတီႈၼႂ်းမိူင်းၽီၼၼ်ႉ ၶႂ်ႈလႆႈပျႃး ႁဝ်းႁူႉၸၵ်းဢဝ် ၽိူဝ်ႇၵေႃႈ ပေႃးပဵၼ်ၼၢင်းၽီဢဝ်ႁႃႉၼႆၼၼ်ႉ ႁဝ်းလႆႈပျႃးတၢင်းလႂ်ဢွၼ်တၢင်းၼၼ်ႉဝႃႈ။ ၵမ်းၼႆႉ ၽိူဝ်ႇၵေႃႈပဵၼ်ၶုၼ်ၽီဢဝ်ႁႃႉၼႆ ဢၼ်ႁူႉဝႃႈႁဝ်းပဵၼ်ၶုၼ်ၽီ ဢၼ်လႆႈပျႃးတၢင်းလႂ်ဢွၼ်တၢင်းလူးၵွၼ်ႇဝႃႈ။ ပေႃးလႆႈပဵၼ်ၶုၼ်ၸၢၼ်ႇၸႅၼ်ႇယဝ်ႉ ၶႅၼ်းၵႆငရၢႆးတူၺ်း တိုၼ်းဝႃႈဢမ်ႇတူၵ်းဢႃႈ ၵေႃႈမၼ်းၵေႃႈပဵၼ်မႁႃႇသေႃးတႃႇပၼ်ႇ။ ဢၼ်ဝႃႈ သုလသေႃးတႃႇပၼ်ႇၼေႃး ၼႃႇမၼႆႉ လႆႈၼႂ်းၸၢတ်ႈၵူၼ်းၼႆႉၵမ်းလဵဝ်ဢႃႈ။ ပေႃးၸႃႉမႃး သတိပထၢၼ်ႇတြႃးၶဝ် မၼ်းၵီႈၵီႈလႄႈလႄႈ ၵႃႈတီႈယုပ်ႈတြႃး ၼၢမ်ႇတြႃး ႁူႉၸၵ်းဢၵျွင်းဢၵျူဝ်း လီလီငၢမ်းငၢမ်းၼႆ ပေႃးၼႆၸိုင် ၼႂ်းတုတိယၽဝၼႆႉ ၸၢတ်ႈတေမႃးၼႆႉ ဢမ်ႇၵႆသင် ၸၢတ်ႈတေမႃးၼႆႉ ဢမ်ႇတူၵ်းဝႃႈငရၢႆး ၸင်ႇဝႃႈ တႃႇလွတ်ႈယဝ်ႉ ဝႃႈတႃႇလွတ်ႈဢႃႈ ၼႆလႄႈ ဢမ်ႇၸဝ်ႈႁေႃးပၼ်ၵႃႈၼၼ်ႉ တၢၼ်ႇပွင်ႇႁူ ပွင်ႇႁူ ဢမ်ႇပွင်ႇႁူၼႆ ပေႃးဢမ်ႇပွင်ႇ ထၢမ်ၶိုၼ်းထႅင်ႈ ထၢမ်ၶိုၼ်းထႅင်ႈၼေႃႈ။ ပေႃးပွင်ႇၼႆၵေႃႈ သႂ်ႇၸႂ်သႂ်ႇၶေႃးၵၼ် ၼင်ႇၽႂ်မၼ်း ပဵၼ်ၸိူဝ်ႉၽႂ်ၸိူဝ်ႉမၼ်း ယွၼ်းဢဝ်ဢမ်ႇလႆႈ ဢၼ်ဝႃႈၼၼ်ႉ။ ပုင်ႇမၢၼ်ႇၼႆႉ ပဵၼ်လၢတ်ႈပုင်ႇၵႅဝ်ႈ ႁဝ်းၵႂႃႇၶုင်ႁိူဝ်းမိၼ် ၵႂႃႇၶုင်ႁိူဝ်းမိၼ် ၵႂႃႇၶုင်ႁိူဝ်းမိၼ် ၵႂႃႇၽႅဝ်ၶုင်ႁိူဝ်းမိၼ် ၽႅဝ်ၶုင်ႁိူဝ်း ၶီႇႁိူဝ်းမိၼ် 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 ဝႃႈတင်းဝၼ်း ၵေႃႈမၼ်းဢမ်ႇလႆႈၶီႇ ၵႂႃႇၶုင်ႁိူဝ်းမိၼ် ၵႂႃႇၵၢတ်ႇ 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 ပေႃးႁဝ်းၵႂႃႇယုမ်ႇယုမ်ႇ မိူဝ်ႈၼႆႉၸိုင် ဢမ်ႇၽႅဝ် ၵႂႃႇၵၢတ်ႇၼႆႉၵေႃႈ ဢမ်ႇဝႃႈ ၵႂႃႇၶုင်ႁိူဝ်းမိၼ်ၼႆႉၵေႃႈ ဢမ်ႇဝႃႈ ယုၵ်ႉယုၵ်ႉလူင်းၵႂႃႇ ပေႃးၵႂႃႇတႄႉလႄႈ ႁွတ်ႈၽႅဝ်ယဝ်ႉ ပဵၼ်ၼၼ်ၼႃႇ။ ႁဝ်းသူးတွင်းဢဝ်လၢႆလၢႆ ဢမ်ႇႁဵတ်းၵၢၼ်မၼ်းၼႆႉ မၼ်းဢမ်ႇလႆႈၼၼ်ႉၼႃႇ။ ပေႃးႁဵတ်းၵၢၼ်ၼႆႉ လႆႈဢၼ်ၽႂ်မၼ်း လႆႈဢၼ်ၽႂ်မၼ်းၼႃႇ။ ႁဵတ်းၵၢၼ်သင်ဢွၵ်ႇၵၢၼ်ၼၼ်ႉ ၽုၵ်ႇၸိူဝ်ႉသင်ဢွၵ်ႇၸိူဝ်ႉၼၼ်ႉၼႃႇ ယုမ်ႇယမ်။ ၽုၵ်ႇမၢၵ်ႇၶိူဝ်မႃး ဢွၵ်ႇမႃးမၢၵ်ႇၶိူဝ်မႃးယဝ်ႉ မၼ်းဢွၵ်ႇမၢၵ်ႇၸွၵ်းမၢၵ်ႇဝၢၼ်ၼႆ။ ၵွပ်ႈပိူဝ်ႈၼင်ႇၼၼ်လႄႈ ယၢမ်းႁဝ်းမႃးပဵၼ်ၵူၼ်း ၼဝမၵ်ႉၶၼ လွတ်ႈဢယႃႇပိတ်ႉသိပ်းပႃးလႄႈ ၼဝၼႆႉဝႃႈၵဝ်ႇ ၶၼၼႆႉ ၵႅပ်ႈၵမ်းဝႆႉ။ ယၢမ်းဢယႃႇပိတ်ႉသိပ်းပႃး ပႅတ်ႇပီမႃးပဵၼ် ၸၢတ်ႈၵူၼ်းၼဝ ၵဝ်ႇတီႈတီႈၼႆႈၼႆႉ ၸၢတ်ႈၽဝၵူၼ်းၼႆႉ တူၵ်းထိုင်မိူင်းငရၢႆးၼႆႉ မၼ်းငၢႆႈၼႃႇ မၼ်းၵႂႃႇငၢႆႈၼႃႇ။ ပေႃးဢုပႃႇတႃႇၼၽဝၼႆႉ တေတၢႆမႃးလႄႈလႄႈ ဢမ်ႇၶုၵ်းၸႂ်လႆႈ ဢမ်ႇမေႃတၢႆၼၼ်ႉ ပေႃးၼႆ ၶုၵ်းၸႂ်လႆႈ။ ငိုၼ်းၵဝ်ဢိူဝ်ႈ ၶမ်းၵဝ်ဢိူဝ်ႈ လုၵ်ႈၵဝ်ၵေႃႉၼၼ်ႉဢိူဝ်ႈ သႅင်ၵဝ်ဢိူဝ်ႈ ဢုတ်ႉၸႃႇပိတ်ႉၸီးၵဝ် ဢၼ်ၼႆႉပၼ်ၵေႃႉၼၼ်ႉ ဢၼ်ၼႆႉပၼ်ၵေႃႉၼၼ်ႉဢိူဝ်ႈ ဢၼ်ၼႆႉၵေႃႈ ႁွင်ႉသြႃႇဝုၼ်ႇမႃးပၼ်ၵဝ်လူး ယူႇၶႅင်ႈၼႆႉ ၵိၼ်ယႃႈၼႆႉလူး ၵူႈမႃးမႃးမူၼ်ႈမူၼ်ႈ ပေႃးၼႆၸိုင် ဢသၢၵ်ႈၼႆႉသမ်ႉပႂ်ႉ ဢသၢၵ်ႈၼႆႉၶၢတ်ႇၵႂႃႇ ပေႃးၼႆ ၵႃႈၼႂ်းၼၼ်ႉ ပေႃးၼႆ တၢႆၼႂ်းလေႃးၽ တၢႆၼႂ်းတေႃးသ တၢႆၼႂ်းမေႃးႁ ပေႃးၼႆ ၼၼ်ႉ မေႃးႁၼၼ်ႉ ပဵၼ်ၸိူဝ်ႉတိရိတ်ႉသၢၼ်ႇၼႆႉ၊ လေႃးၽၼၼ်ႉ ပဵၼ်ၸိူဝ်ႉတိတၢႆ၊ တေႃးသ ၸႂ်ၼႂ်းတၢႆၼႂ်းၸႂ်လမ် သႂ်ႇၵၢင်ႇ ပဵၼ်ၸိူဝ်ႉငရၢႆးၼႆႉ။ ၸင်ႇဝႃႈ ငရၢႆးသီႇပုင်ႇၼၼ်ႉ ပဵၼ်ႁိူၼ်းႁဝ်းၼႆႉ ၵွပ်ႈၶိုၼ်းၵွၼ်ႇ မၼ်းပဵၼ်ငၢႆႈၼႃႇ မၼ်းပဵၼ်ငၢႆႈၼႃႇ။ ၵမ်းၼႆႉ ပေႃးတၢႆၵႂႃႇၼႆၸိုင် ပေႃးမၼ်းယၢၼ်ၵျၢင်ႉတႄႉ မၼ်းလႃႇၸၢဝ်းတၢင်းၼွၵ်ႈၼေႃႈ။ သင်ႁဝ်းၵူႈၵေႃႉ ဢၼ်လႆႈလူႇတၢင်းတၢၼ်းမႃး သင်ဝႃႈႁဝ်းတၢႆတေႃႈလဵဝ်ၼႆ ႁဝ်းႁႃတူၺ်းတႃႇၼႁဝ်း ၵေႃႈတေတၢႆၸွမ်းၵေႃႈ ၶုၵ်းၵေႃႈလႆႈတႃႇၼၵေႃႈ ၼၼ်ႉ ဢၼ်ၼၼ်ႉၼႆၼႆ ဢၼ်တီႈၼႃႈပိင်းပေႃးၸႂ်လီၼႃႇၼၼ်ႉ ပေႃးၼႆ တၢဝ်းႁႃယၢပ်ႇဝႆႉ လူႇၼမ်ၵႃႈ ပေႃႈမႄႈဢွၵ်ႇၶဝ် လႆႈလူႇတၢၼ်းမႃးၼမ် ဢၢၼ်ႇမိုၼ်ႇမၼ်းၼႆႉ လူႇမႃးယဝ်ႉ။ သင်ဝႃႈတၢႆတေႃႈလဵဝ် ပေႃးၼႆ ၸႂ်ၼႆႉသမ်ႉၺေႃးလူင် သုၵ်ႉသၵ်ႉလူင်မႃး ၵမ်းၵေႃႉပဵၼ်ၼၼ် ၵေႃႉပဵၼ်ၼၼ်ၼႆ ၵိၼ်ၼၼ်ၼႆ ႁဵတ်းၼၼ်ၼႆ ႁဵတ်းၼႆဢႃႈ ဢူႈပဵၼ်ႁိုဝ်လႃႇ မႄႈပဵၼ်ႁိုဝ်လႃႇ ၸႃႉၼၼ်ႉ ၸၢင်ႈမေႃးမႃး ဢၼ်ႁႂ်ႈဢိုဝ်ႈဢႃႈပဵၼ်မီးမႃး ၸႂ်ႁဝ်းလႆႈၶၢတ်ႇပဵၼ်ပေႃးႁႆႈဢႃႈ သုၵ်ႉတႄႉလႃႈ ပေႃးတၢႆၵႂႃႇၼၼ်ႉ သုၵ်ႉလႆႈတၢႆမေႃးႁလွၼ်ႉလွၼ်ႉ တၢႆမေႃးႁလွၼ်ႉလွၼ်ႉ ၵႆႇၼိုင်ႈႁင်းၼိုင်ႈ ပဵၼ် 10 တူဝ် 20 တူဝ်ၼေႃႈ။ မႃၼိုင်ႈတူဝ် ၵိူတ်ႇဢွၵ်ႇပွၵ်ႈၼႆႉ လုၵ်ႈၶဝ်မီးပဵၼ် 10 ပဵၼ် 20 မီးပဵၼ်ႁႃႈႁူၵ်းတူဝ် ၸိူဝ်းၼၼ်ႉၵေႃႈမီးၼေႃႈ။ တိရိတ်ႉသၢၼ်ႇၶဝ်ၼႆႉ ၽႄႈၼမ်ၵျႃႉ ႁိုဝ်သင်လႃႇ ပေႃးၼႆၸိုင် မိူဝ်ႈဢၼ်သတ်ႉတဝႃႇၶဝ် ဢသၢၵ်ႈၶၢတ်ႇၼၼ်ႉ မၼ်းၶၢတ်ႇၼမ်ၼႃႇၼေႃႈ။ ၵႂႃႇပဵၼ်ၼႆၼၼ်ႉ မၼ်းပဵၼ်ငၢႆႈၼႃႇ ပဵၼ်ၼႆ ပေႃးဝႃႈ ၸႅင်ႈဝိပသ်သၼႃႇတြႃး ပေႃးၼႆၸိုင် မၼ်းၸၢဝ်းႁႃတၢင်းၼွၵ်ႈ၊ တႃႇၼၼႆႉ မၼ်းၵေႃႈၸၢဝ်းႁႃယူႇ၊ သီႇလၼႆႉ မၼ်းၵေႃႈၸၢဝ်းႁႃယူႇ၊ မၼ်းႁၼ်တီႈၼႂ်းၸႂ်မၼ်းယူႇဢႃႈ။ ပေႃးႁိုဝ်ႉၵေႃႈႁိုဝ်ႉယဝ်ႉ ႁိုဝ်ႉယဝ်ႉ ႁိုဝ်ႉယဝ်ႉၼႆ၊ ပေႃးၸဵပ်းၵေႃႈၸဵပ်းယဝ်ႉ ၸဵပ်းယဝ်ႉၼႆ။ မၼ်းလႆႈတူႉမႃးၼႂ်းတူဝ်ၼႂ်းၸႂ် တၢႆၵႂႃႇၼႃႇ မႃးသတိတြႃးၼႆႉ ၸိူင်ႉဢၼ်ဝႃႈ ၶၢႆႉၽုင်ႇမၼ်း မိူဝ်ႈၵႆႈၶၢႆႉငၢႆႈၼႃႇၼႆ။ ပိူဝ်ႈၼႆလႄႈ ၼႂ်းၵျၢမ်းၵၢၼ်ၼၼ်ႉဝႃႈ ၼႄဝႆႉ ၼၼ်ႉ မၼ်းႁူႉၸၵ်းတူဝ်ၸၵ်းၸႂ် တၢႆၵႂႃႇၼႃႇ မႃးသတိတြႃး ပေႃးၼႆ တီႈလီၶျၢမ်းသႃႇၼၼ်ႉ မၼ်းတိုၼ်းလႆႈၼွင်ႇတႃႉသင် မၼ်းၵေႃႈႁွတ်ႈၽႅဝ်ၵမ်းလဵဝ်ယဝ်ႉဢႃႈ။ ႁွတ်ႈၽႅဝ်ငၢႆႈ ဢႃးၵူဝ်းႁႅင်းယႂ်ႇၼႃႇသေ တႃႇၼ သီႇလ သမထၼၼ်ႉ တႃႇၼ သီႇလၼၼ်ႉ တႄႉတႄႉယဝ်ႉၼႆ။ ၵွႆးၼၼ်ႉ ၵွႆးၼၼ်ႉ ၼၼ်ႉၼႆၸႃႉၼၼ်ႉၵေႃႈ ဢၼ်လႂ်ၵေႃႈ ယႃႇပေပႅတ်ႈ၊ ဢၼ်လႂ်ၵေႃႈ ယႃႇပေပႅတ်ႈ၊ ပဵၼ်သဵၼ်ႈတၢင်း ဢၼ်ၶႂႃႉပဵၼ်ၸႂ်သိုဝ်ႈဝႆႉ လွၼ်ႉလွၼ်ႉၼႃႇၼေႃႈ။ တႃႇၼံ တေႇထ သီႇလံ ရၵ်ႉၶေထ ၽႃႇဝၼံ ၽဝေထ။ တႃႇၼၵေႃႈ ႁဵတ်းတႃႉ၊ သိၼ်သီႇလၵေႃႈ ႁဵတ်းတႃႉ၊ ၽႃႇဝၼႃႇၼႆႉၵေႃႈ ႁဵတ်းတႃႉၼႆ။ သၢမ်ဢၼ်ၼႆႉ ၽြႃးပဵၼ်ၸဝ်ႈ ၸႂ်ႉႁဵတ်းယဝ်ႉၼႆ။ ၽႃႇဝၼႃႇ မိူဝ်ႈၵႆႈ ႁဝ်းလၢတ်ႈၼႄဝႆႉၼႆႉ ၽႃႇဝၼႃႇ ၼႃႇမ ၽႃႇဝၼႃႇ မီးတီႈ ၼ ထိ မသိ ၼႆ ႁိုဝ် ပေႃးမီးသတိပထၢၼ်ႇ ပႆႇၸႂ်ႈၽႃႇဝၼႃႇ။ ဢၼ်ႁဝ်းၼပ်ႉမၢၵ်ႇ သွၵ်ႈၵႄႈၵၼ် ထီႇၼွၼ်းၵျွင်း ပဵၼ်ၵမ္မထၢၼ်ႇႁဝ်းၼႆႉ ၼႃႇ ပဵၼ်သမထ။ ဢၼ်တူၺ်းရုပ်ႈၼၢမ်ႇ တူဝ်ၸႂ်ႁူႉၸၵ်းၼႆႉ ပဵၼ်ဝိပသ်သၼႃႇၽႃႇဝၼႃႇ။ ပေႃးၼႆၸင်ႇဝႃႈ ၵိၼ်ႇၸိ ထမ်ႇမံ တသိင်ႇ တၶု တေႃႇ သတိပထၢၼ်ႇတြႃးၵေႃႈ မၼသိၵႃႇတပံ ၼရုင်ႇ တေၼ ၽိ။ ၵိၼ်ႇၸိ ထမ်ႇမံ တသိင်ႇ တၶု တေႃႇ သတိပထၢၼ်ႇတြႃးၵေႃႈ မၼသိၵႃႇတပံ ၼရုင်ႇ တေၼ ၽိ။ မီးသႂ်ႇၸႂ်သႂ်ႇၶေႃးယဝ်ႉ ၸင်ႇဝႃႈၼႆၼႆႉ ပိူဝ်ႈၼႆလႄႈ သုင်ဝႃႈ မႃးဢေႃးဝႃႇတပၼ် ၶမ်ႈၼႆႉ ႁႂ်ႈပေႃႈမႄႈဢွၵ်ႇၵႃႈယိင်းၸၢႆးၶဝ် ၶတ်းၸႂ်သႂ်ႇၸႂ်သႂ်ႇၶေႃးၵၼ်။ ယၢမ်းၶဝ်မႃးၼႃႈဝိမုတ်ႉတိ ဢူဝ်ႇၵႃႇၸဵတ်ႈၵႃႇလၼႆႉ ၸုင်ႇပူၵ်ႉပူၵ်ႉၺႃးယဝ်ႉ ဢၶိင်ႇမၼ်းလီၼႃႇၼႆႉ ပေႃးလွတ်ႈၼႆႉၵေႃႈ ပေႃးၸုင်ႇၸိုဝ်ႈ ၸုင်ႇၸိုဝ်ႈၼႆႉ တူၵ်းလိုၼ်းပိူၼ်ႈၼႃႇၼေႃႈ။ ႁႂ်ႈပေလႆႈတူၵ်းလိုၼ်းပိူၼ်ႈ ယႃႇပေႁႂ်ႈလႆႈတူၵ်းလိုၼ်းပိူၼ်ႈ လူဝ်ႇၶတ်းၸႂ်ယဝ်ႉၼႆႉ။ ၵႅပ်ႈတူၼ်းသူၼ်းသေႃးပၼ်တၢၼ်ႇၵၼ်ၼႆႉ တႃႇၶမ်ႈၼႆႉတႄႉတႄႉ တေၵိုတ်းတူၺ်းၵႂႃႇၵၼ်ၼႆသေလႄႈ ပေႃႈမႄႈယိင်းၸၢႆး ၶိင်းၼႃး ၽြႃးၼႃႇ ပရိသတ်ႈတင်းလၢႆ ဢၵျူဝ်းဢၼုသၼ်ႇတမ ၽြႃးၵုသလၸႃႇတၢင်းလီ ၵွင်းမူးၵုသူဝ်ႇ လႆႈမႃးၵဵင်ႇယူႇယုင်ႇယမ် ဢတိယရၼ်ႇၼႆႉ ၸဝ်ႈသၢမ်ပႃး ဝႆႈသႃပူႇၸေႃႇၵၼ်ႇတေႃးၼႆႉ ပၼ်ႇမႃးၵုသူဝ်ႇၵၢမ်ႇၸေႇတၼႃႇတြႃး ဢၼ်လႆႈၸုင်ၶၢမ်ႇဢဝ် သရၼပုင်ႇသၢမ်ပႃး ပဵၼ်ၸဝ်ႈသီႇလႁႃႈပႃးၼႆႉ သီႇလၵုသူဝ်ႇၵၢမ်ႇၸေႇတၼႃႇတြႃး ဢၼ်လႆႈ ၶွမ်ႇလႆႈၸုင် တြႃး ဢသုဝမဢေႃးဝႃႇတၼႆႉ ထမ်ႇမသဝၼႃႇ ၵုသူဝ်ႇၵၢမ်ႇၸေႇတၼႃႇတြႃး လႆႈလူႇလႆႈတၢၼ်း မေႃယႃႈၶဝ်ႈပႅၵ်ႇ ဢၸႃႇၼုပႃႇတၼႃႇ ၵုသူဝ်ႇၵၢမ်ႇၸေႇတၼႃႇတြႃး ၵုသလ ဢၼိၸ်ႉၸတြႃး တုၵ်ႉၶတြႃး ဢၼတ်ႉတတြႃး သၽေႃးသၽႃႇဝလၵ်ႉၶၼႃႇ ပုင်ႇၸိူဝ်းႁေႃးမႃးၸိူဝ်းၼႆႉ တင်းသဵင်ႈ ဢမ်ႇလႆႈသၽႃႇဝတြႃးၼႆႉ ၽႃႇဝၼႃႇ ၵုသူဝ်ႇၵၢမ်ႇၸေႇတၼႃႇတြႃး ၵွပ်ႈပိူဝ်ႈၵၢၼ်ႁဵတ်းၵွင်းမူးၵုသူဝ်ႇၸိူဝ်းၼႆႉလႄႈ ဢွၼ်ၵၼ်ၸိူဝ်းလႂ်ၸိူဝ်းလူင်ၸိူဝ်းပူၼ်ႉၼႆႉ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိတုၵ်ႉၶ မရၼတုၵ်ႉၶ တၢင်းၵႄႇသၼ်ႇၶေႇ တၢင်းပဵၼ် တၢင်းထဝ်ႈ တၢင်းတၢႆ ႁၢႆမူတ်း။ သုတ်းသုတ်းသဵင်ႈသဵင်ႈ လိူဝ်သေၼိပ်ႉပၢၼ်ႇ ဢမႃႇရသင်ႇၶတထၢတ်ႈ ၼိပ်ႉပၢၼ်ႇမျၢတ်ႈၼၼ်ႉ ၶႂ်ႈလႆႈႁွတ်ႈထိုင် ၶၼ်ၶၼ်ၽႂ်းၽႂ်း သူႇၽႂ်မၼ်း ၵူႈၵေႃႉ ၶိင်းၵူၼ်း ၵဵၼ်ယိင်းၵဵၼ်ၸၢႆး ၵဵၼ်ၶိင်းၵဵၼ်ၼၢႆး ၵူႈတင်းမူတ်းတင်းသဵင်ႈ သေၵမ်းလူၺ်ႈတႃႉၼေႃႈ။ ဢေႃႈ ၼႆႉ